ၼႆၸိုင် မၵ်ႉၵ သမ္မႃႇတိတ်ႉထိၼႆႉ မၼ်းပဵၼ် လေႃးၵုတ်ႉတရႃႇမၵ်ႉၵႂႃႇၼႆ။ လေႃးၵုတ်ႉတရႃႇမၵ်ႉ မၼ်းတေပဵၼ်ႁိုဝ်ဝႆႉ။ လေႃးၵုတ်ႉတရႃႇမၵ်ႉၼႆႉ မၼ်းမီးၶျၢမ်းသႃႇၵတ်းယဵၼ် ဢၼ်ဢမ်ႇလၢတ်ႈလႆႈမဵဝ်းမၼ်း၊ ဢၼ်ဢမ်ႇမီးဢၼ်တႅၵ်ႇ ဢၼ်တိူင်း ဢၼ်ၶိူင်းလႆႈ မိူဝ်းၼႂ်းလေႃးၵလူင်ၸိူဝ်းၼႆႉ ဢမ်ႇမီး။ လေႃးၵုတ်ႉတရႃႇၶျၢမ်းသႃႇ၊ လေႃးၵုတ်ႉတရႃႇမၵ်ႉၶျၢမ်းသႃႇ။ လေႃးၵုတ်ႉတရႃႇမၵ်ႉၶျၢမ်းသႃႇၼႆႉ ႁဵတ်းပၼ်ၵျေးၸူးႁေ ဝႃႈၼႆ ၼိရေႃးတတၸ်ႉသႃႇ ပေႃႇမႃးယဝ်ႉ။ ၼိရေႃးတတၸ်ႉသႃႇၼႆႉ ၼိရေႃးတတၸ်ႉသႃႇၼႆႉ မၼ်းမိူဝ်းႁၼ်ၵႃႈလႂ်၊ မၼ်းမိူဝ်းႁၼ်ၼိပ်ႉပၢၼ်ႇၵတ်းယဵၼ်။ မိူဝ်းႁၼ်ၼိပ်ႉပၢၼ်ႇၵတ်းယဵၼ်ၼႆႉ ၼႂ်းလေႃးၵလူင်ၸိူဝ်းၼႆႉ ဢၼ်မိူၼ်ၼိပ်ႉပၢၼ်ႇၵတ်းယဵၼ်ၼႆႉ မီး ၼိပ်ႉပၢၼ်ႇၶျၢမ်းသႃႇ ဢၼ်ၼႂ်းလေႃးၵလူင် ဢၼ်ႁဝ်းယူႇၼႂ်းမိူင်းၵူၼ်းမိူင်းၽီ 38 ၽုင်ၼႆႉ ၵျႃႉၼႅၼ်ႈ လီၼႅၼ်ႈ ၶႅမ်ႉၼႅၼ်ႈ ၶျၢမ်းသႃႇၼႆႉ ဢမ်ႇမီးလႆႈ ဢၼ်တိုၵ်းလႆႈၼိပ်ႉပၢၼ်ႇၶျၢမ်း ဢၼ်ၶိူင်ႈလႆႈၼိူင်းလႆႈၼိပ်ႉပၢၼ်ႇၶျၢမ်းသႃႇၼႆႉ ဢမ်ႇမီး။ ပေႃးလႆႈမိူဝ်းႁၼ် ၼိပ်ႉပၢၼ်ႇၶျၢမ်းသႃႇ လႆႈမိူဝ်းဢဝ်ဢႃႇယုင်ႇၼိပ်ႉပၢၼ်ႇၶျၢမ်းသႃႇယဝ်ႉ ဝႃႈၼႆ ၼႂ်းလေႃးၵလူင်ၸိူဝ်းၼႆႉ ဢိမ်ႇမႃး မိူဝ်ႇမႃး သၢင်ႇမႃး သၢင်ႇမႃး ဢမ်ႇၶႂ်ႈလႆႈ ဢၼ်တု ဢၼ်တႅၵ်ႇ ဢၼ်ၶိူင်ႈ ဢၼ်ၼိူင်းလႆႈ မၼ်းမီးတီႈၶျၢမ်းသႃႇလူင်ၼႆႉ။ မၼ်းလႆႈမႃးၵၼ် တုၵ်ႉၶၼႆႉ တိုၼ်းမီး၊ ၶၼ်ႇထႃႇႁႃႈပႃး တုၵ်ႉၶတၸ်ႉသႃႇမီး၊ ရုပ်ႈၼၢမ်ႇသွင်ပႃး တုၵ်ႉၶတၸ်ႉသႃႇမီး၊ ပဵၼ်လူႉမီး။ တုၵ်ႉၶ ဢၼ်ဝႃႈ မၼ်းငြိမ်းယဵၼ်မူတ်းဢႃႈ၊ ငြိမ်းယဵၼ်မူတ်း မီးတုၵ်ႉၶဢီႈသင်။ မၼ်းႁၼ်ၸိူင်ႉၼၼ်ၸိူင်ႉၼႆၼႆႉ မၼ်းႁၼ်ၶျၢမ်းသႃႇၵတ်းယဵၼ် ၵတ်းယဵၼ်ၶျၢမ်းသႃႇ ဢၼ်ဢမ်ႇမီးဢၼ်တႅၵ်ႇ ဢၼ်တိူင်း ဢၼ်ၶိူင်းလႆႈမၼ်းၼၼ်ႉ ၸင်ႇဝႃႈ ၼိပ်ႉပၢၼ်ႇၶျၢမ်းသႃႇ လေႃးၵုတ်ႉတရႃႇမၵ်ႉၵေႃႈဝႃႈ ၼိရေႃးတ ၼိရေႃးတ ဢၼ်ဝႃႈၼၼ်ႉ မၼ်းမီးၼိပ်ႉပၢၼ်ႇၶျၢမ်းသႃႇ ၼိပ်ႉပၢၼ်ႇဢႃႇယုင်ႇ ၸင်ႇဝႃႈ တႃႇတေလႆႈၽႅဝ်တီႈၼၼ်ႈၼၼ်ႉ မိူၼ်ၼင်ႇယေႃးၵီႇၶဝ် ၵျၢင်ႉၵမ်ယူႇတေႃႈလဵဝ်ၼႆႉ တူၺ်းႁႂ်ႈႁၼ်ပဵၼ်လူႉၼႃႇၼႃႇ ပဵၼ်လူႉတုၵ်ႉၶတၸ်ႉသႃႇ ၺၢၼ်ႇႁူႉၸွမ်းမၵ်ႉၵတၸ်ႉသႃႇၼႆႉ ႁႂ်ႈလႆႈႁၼ်ၼႃႇၼႃႇ။ ပေႃးလႆႈႁၼ်ဢၼ်ၼႆႉယူႇ မၢၼ်ႇမၢၼ်ႇမႅၼ်ႈမႅၼ်ႈ ၸိုဝ်ႈၸိုဝ်ႈသႂ်သႂ်ယဝ်ႉ ပေႃးၼႆၸိုင် လေႃးၵုတ်ႉတရႃႇၶျၢမ်းသႃႇၼႆႉ မၼ်းၸမ်ၼႅၼ်ႈ ၸမ်ၼႅၼ်ႈ ၸမ်ဝႃႈၸမ်ဢႃႈ။ ၸမ်ၶႃႈ။ မၼ်းႁဵတ်းႁိုဝ်ၸမ် ပေႃးဝႃႈ လေႃးၵီႇၶျၢမ်းသႃႇ လေႃးၵီႇမၵ်ႉၵၢင်ႇၼႆႉ မွတ်ႇႁၢႆယဝ်ႉ ဝႃႈၼႆၵေႃႈ လေႃးၵုတ်ႉတရႃႇမၵ်ႉၵၢင်ႇၼၼ်ႉ မၼ်းပေႃႇမႃး မၼ်းပေႃႇမႃးၵမ်းလဵဝ်။ ၸင်ႇဝႃႈ တႃႇတေပေႃႇမၼ်း ဢၼ်ႁဝ်းႁဵတ်းၵၢၼ်ဝိပသ်သၼႃႇယူႇတီႈလဵဝ်ၼႆႉ ပေႃးႁဝ်းႁၼ်ပဵၼ်လူႉ ၶၼ်ႇထႃႇပဵၼ်လူႉ ရုပ်ႈၼၢမ်ႇပဵၼ်လူႉ ပဵၼ်လူႉတုၵ်ႉၶတၸ်ႉသႃႇ ၺၢၼ်ႇႁူႉၸွမ်းမၵ်ႉၵတၸ်ႉသႃႇ ပဵၼ်လူႉၵူႈၵမ်း ၵူႈၵမ်း ဝႃႈၼႆ မၼ်းမိူၼ်ဢီႈသင် မၼ်းမိူၼ်ၼင်ႇ ၵၢင်ဝၼ်းတေဢွၵ်ႇၼၼ်ႉ။ ၵၢင်ဝၼ်းတေဢွၵ်ႇယဝ်ႉ ပေႃးၼႆ ၵႂၢမ်းတႆးလူင်ႁဝ်းဝႃႈ ႁူဝ်မိူင်းသႂ်၊ ၵႂၢမ်းပႃႇလိဝႃႈ ဢႃႇယုင်ႇတွႃး။ ႁူဝ်မိူင်းသႂ်ဢႃႈ ဝႃႈၼႆ ပေႃးႁူဝ်မိူင်းသႂ် တေပဵၼ်သင်၊ ၵၢင်ဝၼ်းတေဢွၵ်ႇ မၼ်းၼႆႉ ပိူၼ်ႈဝႃႈ မိူဝ်ႈၵၢင်ဝၼ်းပႆႇဢွၵ်ႇၼၼ်ႉ ပဵၼ်ႁိုဝ်ဝႆႉ၊ ႁူဝ်မိူင်းၼၼ်ႉ သႂ်မႃးသေ ဢမ်ႇၸႂ်ႈ၊ ၸင်ႇပႃးႁၼ်ၵၢင်ဝၼ်း ပႆႇႁၼ်။ ၵူၺ်းၵႃႈ မၼ်းႁၼ်ယဝ်ႉ ႁူဝ်မိူင်းသႂ်ယဝ်ႉ။ ပေႃးႁူဝ်မိူင်းသႂ် ပေႃးၼႆ ပၢႆႈဢမ်ႇလွတ်ႈယဝ်ႉ၊ ၵၢင်ဝၼ်းတေလႆႈဢွၵ်ႇ ႁူဝ်လီလီယဝ်ႉ။ ဢုပမႃႇ မိူၼ်ၼင်ႇၼၼ် ဝိပသ်သၼႃႇ သမ္မႃႇတိတ်ႉထိ မၵ်ႉၵ သမ္မႃႇတိတ်ႉထိၼႆႉ ပေႃးမၼ်းၵႄႇၵိူင်ႇမႃး ၺၢၼ်ႇႁဝ်းၵႄႇၵိူင်ႇမႃးယဝ်ႉ ပေႃးၼႆၸိုင် မၼ်းမၢၼ်ႇမႅၼ်ႈလီလီယဝ်ႉ ပေႃးၼႆ မိူၼ်ၼင်ႇႁူဝ်မိူင်းသႂ်ယဝ်ႉ။ ၼိပ်ႉပၢၼ်ႇၼႆႉ ဢမ်ႇၵႆ၊ ၼိပ်ႉပၢၼ်ႇၼႆႉ ဢမ်ႇၵႆ။ ၼိပ်ႉပၢၼ်ႇဢၼ်ဝႃႈၼၼ်ႉ မိူင်းငရၢႆးၵေႃႈလီ မိူင်းၼိပ်ႉပၢၼ်ႇၵေႃႈလီ မၼ်းမီး မိူင်းမၼ်းၵႃႈၼၼ်ႉၵႃႈၼႆႉ ၼင်လိၼ်မၼ်းၵႂၢင်ႈၶၼၢတ်ႈၼိုင်ႈ လင်ႁိူၼ်းမီးၶၼၢတ်ႈၼိုင်ႈ ဢူႈယေႇၵူၼ်းမီးၶၼၢတ်ႈၼိုင်ႈၼႆ မၼ်းဝႃႈ ၼေႃႈ။ ၼိပ်ႉပၢၼ်ႇၵေႃႈ မိူၼ်ၼင်ႇၼၼ်၊ ၼိပ်ႉပၢၼ်ႇၵေႃႈ မိူၼ်ၼင်ႇၼၼ်။ ၼိပ်ႉပၢၼ်ႇၽႂ် ၼိပ်ႉပၢၼ်ႇမၼ်း၊ ငရၢႆးၽႂ် ငရၢႆးမၼ်း၊ တီႈၵႂႃႇႁင်းၽႂ်မၼ်းၵေႃႈ မၼ်းပွင်ၵၼ် မၼ်းပဵၼ်ဢၼ်လဵဝ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ႁဵတ်းၵၢၼ်ဝိပသ်သၼႃႇၼႆႉ ၵူဝ်ၵႂႃႇၺႃးမဵတ်ႉတု၊ မဵတ်ႉတု ဢၼ်ဝႃႈမိူဝ်ႈၵႆႈၼၼ်ႉ ၵမ်းမႃးၼႂ်းတႃလူင်လႅင်းမႃး သမ်ႉပေႃးႁၼ် သုတ်းႁူသၢႆႁူသၢႆတႃ လႅင်းပႅတ်ႈၵႂႃႇမူတ်းမူတ်း ပေႃးၼႆ ဢူဝ်ႈ ၵဝ်လႆႈတြႃးယဝ်ႉ ပေႃးၼႆ ယဝ်ႉဢႃႈ ၶိုၼ်ႈလႆႈသၢင်ႈယဝ်ႉၼၼ်ႉ မၼ်းၸင်ႇဢဝ်တိုၵ်းပႅတ်ႈဢႃႈ။ ၼၼ်ႉပိူၼ်ႈႁွင်ႉဝႃႈ သမထဢႃႇယုင်ႇ။ မၢင်ပွၵ်ႈ တူဝ်မဝ် ပေႃးတၼ်းၼုၼ်ႉၼေႃႈ ပိဝ်ယုင်ႇယုင်ႇ။ ၼၼ်ႉၵေႃႈ မၼ်းပဵၼ်သမထဢႃႇရုင်ႇ။ ပေႃးႁဝ်းၵေႃႈ မိူဝ်းၼႄသၢၵ်ႈဢဝ် ၵဝ်လႆႈတြႃးယဝ်ႉ ပေႃးၼႆၵေႃႈ ယဝ်ႉဢႃႈ၊ ဢမ်ႇတူဝ်းလႆႈယဝ်ႉ ပၼ်ၼႃႇ။ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ ၽႅဝ်ယဝ်ႉ ယဝ်ႉၼႂ်းသမထၵေႃႈယဝ်ႉ။ သမထၼႆႉ ပူၼ်ႉၼႂ်းမိူင်းၽီယဝ်ႉၼႆၵေႃႈ မိူဝ်းပဵၼ်သၢင်ဝႆႉ၊ တိုၵ်ႉလႆႈမိူင်းသၢင်ဝႆႉ၊ ၼိပ်ႉပၢၼ်ႇမၼ်းၽႅဝ်လႆႈ။ မိူင်းသၢင်ၼၼ်ႉ ပေႃးဢမ်ႇသၢင်ႇထုၵ်ႇမႃး သမ်ႉၵႂႃႇမိူဝ်းပဵၼ် ရူႇပၽုမ်ႇ ဢရူႇပၽုမ်ႇ ဢယၢတ်ႈပႅတ်ႇ ဢလၢတ်ႈပႅတ်ႇ ပႅတ်ႇပႃးၼႆႉ ၶဝ်ႈပႃးၼႂ်းၼၼ်ႉ ဢယၢတ်ႈ 80 ပႃးၼႆႉ ၼႂ်းရူႇပၽုမ်ႇလႄႈ ဢရူႇပၽုမ်ႇ။ ၽုမ်ႇဢၼ်မီးတူဝ်လၢႆလၢႆ ဢမ်ႇမီးၸႂ်ၼႆၵေႃႈ ဢမ်ႇသုမ်းမႃးႁိုဝ်။ ဢမ်ႇၸၢင်ႈသုမ်းသင်လႄႈၼႃႇ။ ၼိပ်ႉပၢၼ်ႇၵေႃႈ ဢမ်ႇၸႂ်ႈ၊ ဢီႈသင်ၵေႃႈ ဢမ်ႇပဵၼ်။ တီႈဝႃႈမၼ်းၶျၢမ်းသႃႇၵေႃႈ မီးပႅတ်ႈတူဝ်ယုၵ်ႉလၢႆလၢႆဝႆႉ ဢမ်ႇၸၢင်ႈႁူႉၸၵ်းမဵဝ်း။ ဢၼ်ၼိုင်ႈသမ်ႉ မီးၸႂ်လၢႆလၢႆဝႆႉ မိူၼ်ၼင်ႇငဝ်း မိူၼ်ၼင်ႇၵေႃႉငဝ်းဝႆႉ ႁၼ်ၵေႃႉငဝ်းဝႆႉ။ ၸိူဝ်းၼၼ်ႉၼႆၵေႃႈ လွင်ႈလီလွင်ႈၸႃႉ သုၶတုၵ်ႉၶ ၸင်ႇႁူႉ ဢမ်ႇႁူႉဝႃႈၼႆ မၼ်းပဵၼ်ဢလၢတ်ႈ ဢၼ်ဢမ်ႇလီယူႇ ဢၼ်ဢမ်ႇလီပဵၼ် ၼၼ်ႉ ရူႇပၽုမ်ႇ ဢရူႇပၽုမ်ႇ မိူၼ်ၵၼ် တင်းတူၵ်းငရၢႆးၵေႃႈ ယင်းဢမ်ႇတူဝ်ႈသင်။ ၽြႃးပွင်ႇလၢႆသူၼႆၵေႃႈ ၸင်ႇလီမႃးလႆႈ၊ မီးတူဝ်လၢႆလၢႆၵေႃႈ ၸင်ႇလီထွမ်ႇတြႃးလႆႈ၊ မီးၸႂ်လၢႆလၢႆၵေႃႈ ၸင်ႇလီထွမ်ႇတြႃးလႆႈ လႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ ယႃႇပေႁႂ်ႈၽိတ်းတၢင်းမၼ်း၊ ယႃႇပေႁႂ်ႈၽိတ်းတၢင်းမၼ်း။ ႁဵတ်းၵၢၼ်ဝိပသ်သၼႃႇၼႆႉ ပေႃးသြႃႇဢမ်ႇပျႃးၼႄ ဢမ်ႇသွၼ်ၼႄတဵမ်ထူၼ်ႈ ပေႃးၼႆ ၸၢင်ႈၽိတ်းတၢင်း။ ပေႃးၵႂႃႇမိူဝ်းႁၼ်ၸိူင်ႉၼႆ ပေႃးၼႆ ၵဝ်လႆႈတြႃးယဝ်ႉ။ မိူဝ်ႈၼၼ်ႉ မိူဝ်ႈပၢၼ်ၵမ်ႇမထၢၼ်း တေၸႃႉပဵၼ်မႃး ႁိူင်းမႃးၼႆႉ ပိူၼ်ႈႁဵတ်းသမထ ဢွၼ်တၢင်း၊ ႁဵတ်းသမထ ဢွၼ်တၢင်း ႁႂ်ႈယဝ်ႉၼႆ ဢွၼ်ၵၼ်ၵျိူၵ်ႈသမထ ႁဵတ်းၵမ်ႇမထၢၼ်းၼႃႇ ဢဵၼ်ႇဢႃႇရုင်ႇ ဢဵၼ်ႇဢႃႇရုင်ႇ မိူၼ်ၼင်ႇၸိူင်ႉႁဝ်းဝႃႈမိူဝ်ႈၵႆႈၼႃႇ ပေႃးႁၼ်လႅင်းပေႃးၼႆ ဢူဝ်ႈ တႃၵေႃႈ ဢမ်ႇတွၼ်ႉႁၼ်လႅင်းတၢၼ်ႇၼႆႉ ပေႃးႁၼ်လႅင်းၵႂႃႇသမ်ႉ ပေႃးပဵၼ်ၵူင်လူင်ၵႂႃႇ တေႃႈပေႃးဢမ်ႇႁၼ်တီႈတိုၵ်းမၼ်းၼႃႇ။ ၵဝ်ၼႆႉလႆႈတြႃးယဝ်ႉ ၵဝ်ၼႆႉပဵၼ်ရႁၢၼ်းတႃႇယဝ်ႉ ဢဝ်မၢၵ်ႇႁူဝ်ၸႂ်ၵီႈႁေလႄႈ ယွင်ႈၵႂႃႇ။ ၼႆႉ မိူၼ်ၸိူင်ႉၼၼ်ၼႃႇ ၼႂ်းတူဝ်ႁဝ်း ယိင်ႈမဵဝ်းယိင်ႈမဵဝ်း ပဵၼ်မႃးႁေ ၵေႃႈမိူဝ်ႈႁၼ်ၽြႃးပဵၼ်ၸဝ်ႈၼႆၵေႃႈ ပဵၼ်သမထ ယႃႇပေထၢမ်ပဵၼ်ဢီႈသင်။ ၵေႃႈမိူဝ်ႈႁၼ်ၽြႃးပဵၼ်ၸဝ်ႈ ၵျွႉမႃးယဝ်ႉၼႆ ၸူမ်းၼႆႁေယဝ်ႉ။ ပေႃးၸူမ်းၼႆႁေယဝ်ႉ ပေႃးၼႆ မၢၵ်ႇႁူဝ်ၸႂ်ၼၼ်ႉ ပိူင်ႈပႅတ်ႈယဝ်ႉ။ တၵႃႇမႃးၶဝ် ၶႅၼ်းဢယေးယႂ်ႇ မဵဝ်းၼၢင်းယိင်းဢၼ်ဝႃႈၼၼ်ႉ ၸႂ်ဢူၼ်ႈ ၸႂ်ဢွၼ်ႇ ၸႂ်လဵၵ်ႉ ၸႂ်ၼွႆႉ ပေႃးႁၼ်သင် ၵိုင်ႉၵၢင်ႉၸူမ်း ပေႃးႁၼ်ဢၼ်ၶီၵေႃႈ ၵိုင်ႉၵၢင်ႉၶီ၊ ပေႃးႁၼ်ဢၼ်ၵူဝ်ၵေႃႈ ၵိုင်ႉၵၢင်ႉၵူဝ်၊ ၵူဝ် ဢမ်ႇထိင်းလႆႈမၢၵ်ႇႁူဝ်ၸႂ် ပေႃးၼႆ ၸၢင်ႈယွင်ႈ။ ၵွပ်ႈပိူဝ်ႈၸိူင်ႉၼႆ တေဢမ်ႇလႆႈၸွမ်းဢႃႇရုင်ႇ ၶႂ်ႈပေႃႇဢီႈသင်ပေႃႇ တေလႆႈႁူႉၸၵ်း တူၺ်းႁႂ်ႈႁၼ်ပဵၼ်လူႉၵူၺ်း။ ပေႃးႁူႉၸၵ်းႁၼ်ပဵၼ်လူႉ ပေႃႇမႃးဢၼ်လႂ်ၵေႃႈ မၼ်းပဵၼ်လူႉ၊ ပေႃႇမႃးဢၼ်လႂ်ၵေႃႈ ႁႂ်ႈႁူႉၸၵ်းပဵၼ်လူႉတႄႉ မၼ်းပဵၼ်ၵၢၼ်ဝိပသ်သၼႃႇ သမ္မာတိတ်ထိ မၵ်ႉၵသမ္မာတိတ်ထိ။ လိူဝ်သေၵၢၼ်ဝိပသ်သၼႃႇၼႆႉ ဢၼ်တေလႆႈၼိပ်ႉပၢၼ်ႇၼႆႉ ဢမ်ႇမီးၵၢၼ်သင် တွင်းဝႆႉမၼ်ႈမၼ်ႈၵိုမ်းၵိုမ်း။ ၽႂ်ၶႂ်ႈလၢတ်ႈသင်လၢတ်ႈ၊ ၽႂ်ၶႂ်ႈပျႃးသင်ပျႃး၊ ၽႂ်ၶႂ်ႈသွၼ်ၸိူင်ႉႁိုဝ်သွၼ်၊ ပေႃးလွႆးသေ ပိူင်ႈသေ ၵၢၼ်ဝိပသ်သၼႃႇ ဢၼ်ႁၼ်ၶၼ်ႇထႃႇပဵၼ်လူႉ ယုပ်ႈၼၢမ်ႇပဵၼ်လူႉၼႆ ပေႃးၼႆ မၼ်းၽႅဝ်လႆႈၼိပ်ႉပၢၼ်ႇ။ ပေႃးလွႆးႁႂ်ႈၵၢၼ်ဝိပသ်သၼႃႇၼႆႉ ဢမ်ႇလႆႈၼိပ်ႉပၢၼ်ႇ။ ဢၼ်ႁဝ်းလူဝ်ႇလႆႈၼႆႉ လူဝ်ႇလႆႈၼိပ်ႉပၢၼ်ႇ ယွၼ်းယူႇသေသေ ႁဝ်းယွၼ်းၼိပ်ႉပၢၼ်ႇၸႂ်ႈ။ ၵၢၼ်ၼိပ်ႉပၢၼ်ႇတႄႉ ႁဝ်းဢမ်ႇလႆႈၵေႃႈ မိူဝ်းလႆႈဢၼ်တူႉမၼ်းဢဝ် ပေႃးၼႆ ဢမ်ႇသုမ်းမႃး။ ၵွပ်ႈပိူဝ်ႈၸိူင်ႉၼႆၼႆ ႁဝ်းမႃးထူပ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ ႁႂ်ႈပေႃးလႆႈတြႃးဢၼ်ၸႅတ်ႈဢၼ်မၢၼ်ႇၼႆႉ ၸင်ႇဝႃႈ လူဝ်ႇလႆႈႁဵတ်းလႃႇၼႆ လူဝ်ႇလႆႈသိၵႃႉ ပိုင်ႈဢိင်သြႃႇသမႃးလီ ဢၼ်မေႃၼႄပၼ် လၢတ်ႈပၼ် သွၼ်ပၼ် သဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈ ႁေႃးပၼ် ႁႂ်ႈပေႃးပွင်ႇပေႃးလႅင်း ၼႆႉပဵၼ် ဢၼ်လမ်ႇလွင်ႈတီႈတူဝ်ႁဝ်း ဢၼ်ဢယေးယႂ်ႇတီႈႁဝ်း။ ပေႃးႁဝ်းလႆႈထွမ်ႇလႆႈငိၼ်း သဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈယဝ်ႉ ပေႃးၼႆ ႁဝ်းလႆႈထွမ်ႇလႆႈငိၼ်း၊ ပေႃးလႆႈထွမ်ႇလႆႈငိၼ်းယဝ်ႉ ပေႃးၼႆ ႁဝ်းၶတ်းၸႂ်ၵျၢင်ႉၵမ်တြႃး ပေႃးၼႆ ႁူႉၸၵ်း ဢၼ်ၼႆႉပဵၼ်ယုပ်ႈ ဢၼ်ၼႆႉပဵၼ်ၼၢမ်ႇ ဢၼ်ၼႆႉပဵၼ်တူဝ် ဢၼ်ၼႆႉပဵၼ်ၸႂ် ဢၼ်ၼႆႉပဵၼ်ဢၼိၵ်ႉၸ ဢၼ်ၼႆႉပဵၼ်တုၵ်ႉၶ ဢၼ်ၼႆႉပဵၼ်ဢၼတ်ႉတ မေႃပွင်ႇလႅင်းၸႂ်ၺၢၼ်ႇႁဝ်းမႃးႁင်းမၼ်း။ ပေႃးႁဵတ်းၸိူင်ႉၼၼ် သဵၼ်ႈတၢင်းမၼ်း မၢၼ်ႇမႅၼ်ႈမႃးယဝ်ႉ။ ၸွမ်းသဵၼ်ႈတၢင်းဢၼ်ၼႆႉမၼ်ႈမၼ်ႈ။ ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းဢမ်ႇၵႆ မၼ်းၸမ်တႄႉတႄႉ။ ပေႃးဢမ်ႇႁဵတ်းၵေႃႈ ၵႆဝႃႈၵႆ မိူၼ်ၵၼ်ၼေႃႈ။ မိူင်းငရၢႆးၵေႃႈဢမ်ႇၵႆ ၼိပ်ႉပၢၼ်ႇၵေႃႈဢမ်ႇၵႆ။ ပေႃးဢမ်ႇႁဵတ်းၵၢၼ်တြႃး ယူႇၼႂ်းတၼ်ႇႁႃႇ မႃႇၼ တိတ်ႉထိ ပေႃးၼႆၵေႃႈ မိူင်းငရၢႆးၼႆႉ ၸမ်သေပိူၼ်ႈ။ ပေႃးႁဵတ်းၵၢၼ်ဝိပသ်သၼႃႇ တူၺ်းႁၼ်ဝိပသ်သၼႃႇ သမႃႇတိတ်ႉထိ မၵ်ႉၵသမႃႇတိတ်ႉထိ တူၺ်းႁၼ်ပဵၼ်လူႉ တုၵ်ႉၶသၸ်ႉၸႃႇ ၺၢၼ်ႇႁူႉၸွမ်း မၵ်ႉၵသၸ်ႉၸႃႇၼၼ်ႉ ပဵၼ်ႁူႉ ပေႃးၼႆၵေႃႈ ၼိပ်ႉပၢၼ်ႇၼႆႉ ၸမ်သေပိူၼ်ႈ။ ၸင်ႇဝႃႈ လိူဝ်သေၵၢၼ်ဝိပသ်သၼႃႇၼႆႉ ဢမ်ႇလႆႈၼိပ်ႉပၢၼ်ႇ တွင်းဝႆႉဢၼ်ၼႆႉလီလီ။ ပုၵ်ႉၵူဝ်ႇ ဢၼ်ႁေႃးမၢင်ပွၵ်ႈမၢင်ပွၵ်ႈမႃး ပိူၼ်ႈၽႅၼ်ႉဝႃႇတ ဢဝ်မဵဝ်းၼိုင်ႈယွၵ်ႇ ဢဝ်မဵဝ်းၼိုင်ႈလႅၼ် ဢဝ်မဵဝ်းၼိုင်ႈ ၼႆလႄႈ ပျႃးၼႄႁဝ်းၼႆႉ ႁဝ်းသမ်ႉမီးၺၢၼ်ႇ ဢၼ်တေတႅပ်းတတ်းမၼ်း ပေႃးၼႆ တြႃးဢၼ်မၢၼ်ႇမႅၼ်ႈၼၼ်ႉ ႁမ်ႉၺႃးပေႃးၼႆ ဢမ်ႇသုမ်းမႃး။ ဢၼ်မၢၼ်ႇမၼ်းတႄႉ ႁဝ်းၵိူတ်ႇမႃးၼႂ်းသႃႇသၼႃႇ ၽြႃးပဵၼ်ၸဝ်ႈၼႆႉ ႁဝ်းလူဝ်ႇလႆႈတြႃးဢၼ်မၢၼ်ႇမႅၼ်ႈ တြႃးဢၼ်လႆႈမၵ်ႉလႆႈၽူဝ်ႇလႆႈၼိပ်ႉပၢၼ်ႇတႄႉ သမ်ႉလႆႈႁေ သမ်ႉၵႂႃႇလႆႈဢၼ်တူႉမၼ်းၼႃႇ။ ဢၼ်တူႉမၼ်း မိူၼ်ၼင်ႇဝႃႈ ၵေႃႈမိူဝ်းပဵၼ်သၢင်လူင်ၸိူဝ်းၼၼ်ႉ ပေႃးၼႆ ပေႃးဝႃႈ ဢၼ်ႁဝ်းထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇသုမ်းႁိုဝ်။ သုမ်းႁိုဝ်။ ၵွပ်ႈပိူဝ်ႈၸိူင်ႉၼၼ် ႁဵတ်းသင်လႃႇ ပဵၼ်သၢင်ၼႆႉ မၼ်းဢပျတ်ႈမၼ်း ယႂ်ႇႁႃႉၼႆ သၢင်ၼႆႉၵေႃႈ မၼ်းပဵၼ်သင်ႇၶႃႇရသၽေႃးတြႃး ယူႇမိူင်းသၢင် ထိုင်တၢၼ်ႇႁိုဝ်ၵေႃႈ ၵွပ်ႈပိူဝ်ႈမၼ်းပႃးဝႆႉသၢင်ၼၼ်ႉ မၼ်းပႄႇလႆႈတိတ်ႉထိ။ ပေႃးဢမ်ႇပႄႇလႆႈတိတ်ႉထိ မိူဝ်းပဵၼ်သၢင်ၼႆၵေႃႈ ပေႃးၵုသူဝ်ႇ ဢၼ်ၵျၢင်ႉၵမ်လႆႈ လႆႈမိူဝ်းပဵၼ်သၢင်ၼၼ်ႉ သုတ်းသဵင်ႈယဝ်ႉ ပေႃးၼႆၵေႃႈ ဢၵုသူဝ်ႇၼၼ်ႉ မၼ်းမူတ်းလႆႈ။ ဢၵုသူဝ်ႇၼၼ်ႉ မၼ်းမူတ်းလႆႈ ဢၵုသူဝ်ႇၼၼ်ႉ သမ်ႉတေၶိုၼ်းၸၼ်လူင်း ၸၼ်လူင်းမႃး ဢပျတ်ႈဢၵုသူဝ်ႇ ႁဝ်းႁဵတ်းသင်ဝႆႉၼႆၵေႃႈ လူဝ်ႇလႆႈၶိုၼ်းၵႂႃႇၶၢမ်ႈ မိူင်းငရၢႆးၼႆႉ။ ဢထိၵမၼ်းတႄႉ လမ်ႇလွင်ႈမၼ်းတႄႉ ၵွပ်ႈပိူဝ်ႈဢမ်ႇပႄႇလႆႈတိတ်ႉထိ။ ဢုပမႃႇမၼ်း ႁဝ်းၵျၢင်ႉၵမ်ၵၢၼ်သမထယဝ်ႉ ၵဝ်လႆႈသမထယဝ်ႉ ပဵၼ်ၵဝ် ၵဝ်လႆႈသၢၼ်ႇ ၵဝ်လႆႈၺၢၼ်ႇ ၵဝ်မိၼ်လႆႈ ၵဝ်ၽၢၼ်ႇသၢင်းလႆႈ ၵဝ်မီးတၶူဝ်း ၸိူဝ်းၼႆႉ ၵဝ်ဢၼ်ဝႃႈၼၼ်ႉ ပဵၼ်တိတ်ႉထိႁႃႉ။ ၵွပ်ႈပိူဝ်ႈတိတ်ႉထိလူင်ၼၼ်ႉ ဢမ်ႇၸွမ်းမိူဝ်းႁႃႉ။ မိူဝ်းပဵၼ်သၢင်ၵေႃႈ တင်းတိုၵ်ႉဝႃႈပဵၼ်ၵဝ် မၼ်းႁူႉၸၵ်းၶၼ်ႇထႃႇ ႁူႉၸၵ်းၶၼ်ႇထႃႇႁႃႈပႃး ႁူႉၸၵ်းယုၵ်ႉၼၢမ်ႇတြႃး ပဵၼ်လူႉဢႃႉ ပေႃးၼႆ မၼ်းတိုၵ်ႉဝႃႈပဵၼ်ၵဝ် ၵဝ်ၵျၢင်ႉ ၵဝ်ၵမ် ၵဝ်လႆႈ ၵဝ်လႆႈသၢၼ်ႇ ၵဝ်လႆႈၺၢၼ်ႇ ၸိူဝ်းၼႆႉ တိတ်ႉထိတႄႉၵတွၼ်းၶဝ်လႆႈမူတ်းဢႃႉ။ တိတ်ႉထိတႄႉၵတွၼ်းၶဝ် ၵူၺ်းၵႃႈ ၵၢၼ်မၵ်ႉၵၢၼ်ၽူဝ်ႇၵၢၼ်ၼိပ်ႉပၢၼ်ႇၼႆႉ ၶႃႈဢမ်ႇလႆႈ။ တိတ်ႉထိတႄႉၵတွၼ်းၶဝ် ၶႃႈဢမ်ႇလႆႈ။ တိတ်ႉထိတႄႉၵတွၼ်းၶဝ်ၼႆႉ မီးဢွၼ်တၢင်းၽြႃးပဵၼ်ၸဝ်ႈ။ ယႃႇပေတူၺ်းၽႂ် တူၺ်းဢီႈသင်ၼႆႉ ဢုတၵရသေႉၶဝ် ပၢၼ်ၽြႃးပဵၼ်ၸဝ်ႈ ဢုတၵရသေႉၶဝ် တိဝီႇလရသေႉၶဝ် ၸိူဝ်းၼႆႉ တီႈမိူဝ်ႈၽြႃးပဵၼ်ၸဝ်ႈ ပႆႇပဵၼ်ၽြႃးၼႆႉ ၶဝ်ၼႆႉ လႆႈသၢၼ်ႇလႆႈၺၢၼ်ႇဝႆႉ။ ဢလႃႇလရသေႉ ဢုတၵရသေႉ ၽြႃးပဵၼ်ၸဝ်ႈ ၶဝ်ႈထိူၼ်ႇၵႂႃႇ ႁႂ်ႈၵႂႃႇမိူဝ်းသိၵၢပ်ႈသင်ႇၶႃႇၼႆႉ မိူဝ်းသွၼ်ပိၺ်ႇၺႃႇတီႈၶႃႈၼႆႉ သွၼ်ဢဝ်ပိၺ်ႇၺႃႇ လႆႈမူတ်းဢႃႉ။ လွင်ႈဝႃႈသၢၼ်ႇဝႃႈ ၺၢၼ်ႇဝႃႈ လမ်လိၼ်ဝႃႈ မိၼ်ၼိူဝ်ၵၢင်ႁၢဝ်ဝႃႈ ၸိူင်ႉၼၼ်ၸိူင်ႉၼႆ လႆႈမူတ်း မေႃမူတ်းဢႃႉ။ ၽြႃးပဵၼ်ၸဝ်ႈ သွၼ်ဢဝ်တီႈသင်ႇၶႃႇ။ ၽြႃးပဵၼ်ၸဝ်ႈ သမ်ႉမႃးတူၺ်း လႆႈသၢၼ်ႇလႆႈၺၢၼ်ႇ မိၼ်လႆႈ လမ်ၼမ်ႉလႆႈ လႆႈၼိူဝ်ၽိဝ်ၼမ်ႉလႆႈ မိၼ်ၼိူဝ်ၵၢင်ႁၢဝ်လႆႈၼႆၵေႃႈ ၵိလေႇသႃႇမူတ်း လေႃးၽမူတ်း တေႃးသမူတ်း မေႃးႁမူတ်း ၵိလေႇသႃႇဢမ်ႇႁႅင်ႈ ဢမ်ႇႁၼ်ၼိပ်ႉပၢၼ်ႇ ဢမ်ႇႁၼ်ၼိပ်ႉပၢၼ်ႇ။ ၵွပ်ႈပိူဝ်ႈမၼ်းႁၼ်ၼိပ်ႉပၢၼ်ႇၼႆ ၽြႃးပဵၼ်ၸဝ်ႈ ဢမ်ႇႁပ်ႉၶၢမ်ႇ။ ၵွပ်ႈပိူဝ်ႈဢမ်ႇႁပ်ႉၶၢမ်ႇ သွၼ်တီႈၶႃႈၼႆႉ ဢုတၵရသေႉၵေႃႈ သွၼ်ပၼ်ယဝ်ႉ၊ ဢလႃႇလရသေႉၵေႃႈ သွၼ်ပၼ်ယဝ်ႉ၊ ပိၺ်ႇၺႃႇဢၼ်ၶႃႈမေႃ ၺၢၼ်ႇဢၼ်ၶႃႈမေႃၼၼ်ႉ သွၼ်ပၼ်ၽြႃးပဵၼ်ၸဝ်ႈမူတ်း။ ၽြႃးပဵၼ်ၸဝ်ႈ ၵျၢင်ႉသွၼ်လႆႈမူတ်းၵေႃႈ ၺၢၼ်ႇဢၼ်ၶႃႈသွၼ်ၼၼ်ႉ သွၼ်ဢဝ်လႆႈမူတ်း။ သမ်ႉၶိုၼ်းမႃးတူၺ်း ဢမ်ႇပဵၼ်ၽြႃး ဢႃႇသဝ ၵိလေႇသႃႇဢမ်ႇမူတ်းလႆႈ ၵိလေႇသႃႇဢမ်ႇႁႅင်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈ ၸင်ႇၽၢတ်ႇၶဝ်ႁေ ၸိူင်ႉၼႆ ၵႂႃႇၵျၢင်ႉဢဝ်ႁင်းၵူၺ်း။ ၵျႃႉႁင်းၵူၺ်းယဝ်ႉၼႆ။ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးယဝ်ႉ ၵမ်းၼႆႉ။ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးယဝ်ႉ ႁူႉႁၼ်သၸ်ႉၸႃႇသီႇပႃးတြႃး လီမျၢတ်ႈလႆႈယဝ်ႉ။ ပုပ်ႉပေႇၼိဝႃႇတၺၢၼ်ႇ တိပ်ႉပၸၵ်ႉၶုၺၢၼ်ႇ ဢႃႇသဝၵ်ႉၶယၺၢၼ်ႇ ၺၢၼ်ႇတေႃႇသၢမ်ပႃး ပဵၼ်ၽြႃးမႃးယဝ်ႉ။ သၸ်ႉၸႃႇသီႇပႃး ႁူႉၸၵ်းလီငၢမ်းယဝ်ႉ။ ၼႂ်းၵႃႈသၸ်ႉၸႃႇတြႃးသီႇပႃးၼႆႉ တႃႇတေႁေႃးပၼ် ၼႂ်းၵူၼ်းမိူင်းၵၢင်တင်းသဵင်ႈၼႆႉ မႃးတူၺ်းၽႂ် တေၵႂႃႇႁေႃးပၼ်ၽႂ် ႁႂ်ႈပေႃးႁူႉ ႁႂ်ႈပေႃးပွင်ႇ ႁႂ်ႈပေႃးလႅင်း ႁႂ်ႈပေႃးၵျၢင်ႉလႆႈၸွမ်းၼႆႉ ဢဝ်ၺၢၼ်ႇမၼ်းၸဝ်ႈတူၺ်း ၼႂ်းလေႃးၵလူင် ၵူၼ်းမိူင်းၵၢင်ၼႆႉ မီးယူႇ။ ၵေႃႉဢၼ်ႁေႃးပၼ်ႁႂ်ႈလႆႈ တေပွင်ႇၸႂ်မႃး မီး။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈ တႃႇတေႁေႃးပၼ် သၸ်ႉၸႃႇတြႃးၼႆႉ ၽြႃးပဵၼ်ၸဝ်ႈ ၸႂ်ပေႃးတူၵ်းၵႂႃႇၵမ်းၼိုင်ႈ ဢမ်ႇၶႂ်ႈႁေႃး ဢမ်ႇၸၢင်ႈၵႂႃႇႁေႃးပၼ်ၽႂ်။ ၵွပ်ႈပိူဝ်ႈၸိူင်ႉၼၼ် တႃႇပတိပျႃႇမႃႇ ၶုၼ်သၢင်လူင် ပေႃးလႆႈမႃးတွင်းပၼ် ၽြႃးပဵၼ်ၸဝ်ႈတီႈၶႃႈ။ ဢၼ်ၽြႃးပဵၼ်ၸဝ်ႈ သုင်ၽယႃႉတႅပ်းတတ်းဝႃႈ ဢမ်ႇႁေႃးယဝ်ႉတြႃး ဢၼ်ဝႃႈၼၼ်ႉ မိူဝ်ႈဢၼ်ၽြႃးပဵၼ်ၸဝ်ႈ ၽိတ်ႉထပႃႇရမီႇ ယိူင်းဢၢၼ်းႁႂ်ႈပဵၼ်ၽြႃးၼႆႉ ဢၢၼ်းလႆႈၶျွတ်ႈၽီၶျွတ်ႈၵူၼ်းႁေလႄႈ ၸင်ႇယွၼ်းသူးပဵၼ်ၽြႃး။ တီႈလဵဝ်ပဵၼ်ၽြႃးမႃးယဝ်ႉ သမ်ႉဝႃႈတေဢမ်ႇႁေႃးတြႃးၼႆႉ ဢၼ်ၸဝ်ႈပဵၼ်ၽြႃးမႃးၼႆႉ သမ်ႉတေမီးၵျေးၸူးဢီႈသင်။ ၼႂ်းၺၢၼ်ႇၶဝ်တူၺ်း ၼိူဝ်သတ်ႉတဝႃႇၼႆႉ ဢၼ်တေႁူႉႁၼ်သၸ်ႉၸႃႇတြႃး ပေႃးၵဝ်ႁေႃး ဢၼ်တေပွင်ႇလႅင်းမၼ်း ဢမ်ႇမီးၽႂ်။ ၵွပ်ႈပိူဝ်ႈၸိူင်ႉၼႆ ၸႂ်မူတ်းၵႂႃႇ ၸႂ်တူၵ်းၵႂႃႇ။ ဢၼ်ၼၼ်ႉတႄႉ ပုၵ်ႉၵူဝ်ႇ ဢၼ်တေႁူႉၵေႃႈတေမီး ဢၼ်ဢမ်ႇႁူႉၵေႃႈတေမီးၶႃႈ။ တႃႇဝူဝ်းတီးယႃး ယိူင်းဢၢၼ်း ဢၼ်ၽြႃးပဵၼ်ၸဝ်ႈ ပေႃးပဵၼ်ၽြႃးယဝ်ႉ တေႁေႃးတြႃး ၶျွတ်ႈၽီၶျွတ်ႈၵူၼ်း ဢၼ်ၼၼ်ႉ မီးဝႆႉၸိူင်ႉၼၼ်ၼႃႇ။ ပေႃးၸဝ်ႈႁဝ်းႁေႃး ယိင်ႈၶႅၼ်းၼႃႇယဝ်ႉ တြႃးၼႆႉ တၢင်ႇတေႃႇတီႈ ပျႃႇမႃႇၶုၼ်သၢင် တွင်းပၢၼ်ႇသေယဝ်ႉ ၽြႃးပဵၼ်ၸဝ်ႈ ၸင်ႇဝႃႈ ဢေႃႈ ဢၼ်ၵဝ်ယိူင်းဢၢၼ်းၸႂ်ယူႇ။ ၵမ်းၼႆႉၼႆႉ သၸ်ႉၸႃႇတြႃး မိူၼ်ၼင်ႇဝႃႈ သမုတယတၸ်ႉၸႃႇ ပဵၼ်သင်၊ တုၵ်ႉၶတၸ်ႉၸႃႇ ပဵၼ်သင်၊ ၼိရေႃးထတၸ်ႉၸႃႇ ပဵၼ်သင်၊မၵ်ႉၵတၸ်ႉၸႃႇ ပဵၼ်သင် ၸိူဝ်းၼႆႉ တႃႇတေႁေႃးပၼ်ဢၼ်ၼႆႉ ၽႂ်တေလႆႈႁူႉ ၽႂ်တေႁူႉ ၽႂ်တေပွင်ႇ ၽႂ်တေလႅင်း မႃးတူၺ်းၼႂ်းလေႃးၵလူင်ၸိူဝ်းၼႆႉ ၽြႃးပဵၼ်ၸဝ်ႈ ဢမ်ႇႁၼ်ၽႂ်။ ၵႂႃႇမိူဝ်းႁၼ် ဢုတၵရသေႉ ဢၼ်မိူဝ်ႈမၼ်းၸဝ်ႈၸႃႇၸႃႉ ၶဝ်ႈထိူၼ်ႇတေႃးထၢတ်ႈမႃးႁေ မႃးႁဵတ်းတပႄးမၼ်း။ ဢုတၵရသေႉၼႆႉ ပိၺ်ႇၺႃႇယႂ်ႇ ၺၢၼ်ႇယႂ်ႇ၊ ပိၺ်ႇၺႃႇၵႂၢင်ႈ ၺၢၼ်ႇၵႂၢင်ႈ သၢၼ်လႆႈ ၺၢၼ်ႇလႆႈၵူႈမဵဝ်း။ သင်လႆႈၵႂႃႇႁေႃးပၼ်မၼ်း သၸ်ႉၸႃႇတြႃးသီႇပႃး ပေႃးၼႆၸိုင် ဢုတၵရသေႉၼႆႉ တေပဵၼ်ရႁၼ်းတႃႇၵႂႃႇၵမ်းသိုဝ်ႈ၊ တေလႆႈႁူႉႁၼ်သၸ်ႉၸႃႇတြႃးၵႂႃႇၵမ်းသိုဝ်ႈလႄႈ တေပဵၼ်ရႁၼ်းတႃႇလႆႈ။ ၽြႃးပဵၼ်ၸဝ်ႈဝူၼ်ႉၸိူင်ႉၼႆသေယဝ်ႉ တီႈမိူဝ်ႈၽုၵ်ႇမိူင်းလႅင်းမႃး ပဵၼ်ၽြႃးယဝ်ႉ၊ မိူဝ်ႈၽုၵ်ႇမိူင်းလႅင်းမႃး တေၵႂႃႇႁေႃးပၼ်တြႃး တီႈဢုတၵရသေႉ။ တႃႇပတိပျႃႇမႃႇၶုၼ်သၢင်မႃးလႃႈ ဢၼ်ၸဝ်ႈဝႃႈ တေၵႂႃႇႁေႃးတြႃးပၼ် ဢုတၵရသေႉ ၺၢၼ်ႇယႂ်ႇ ၺၢၼ်ႇၵႂၢင်ႈ ၺၢၼ်ႇလႅင်းၼၼ်ႉ မိူဝ်ႈဢၼ်ၽြႃးပဵၼ်ၸဝ်ႈ တေပဵၼ်ၽြႃးလူႇထႅင်ႈ 7 ဝၼ်းၼၼ်ႉ မၼ်းပေႃးတၢႆပႅတ်ႈၶႃႈယဝ်ႉ။ တၢႆယဝ်ႉယဝ်ႉ မၼ်းသမ်ႉၵႂႃႇမီးၵႃႈလႂ်လႃႇ၊ ၵႂႃႇပဵၼ်ၵႃႈလႂ်လႃႇ၊ ၵႂႃႇမီးမိူင်းသၢင်၊ ၵႂႃႇမီးမိူင်းသၢင် သၢင်သၢင်လႂ်လႃႇၼႆ ၵႂႃႇမိူဝ်းတီႈ ဢရူႇပၽုမ်ႇ မီးၸႂ်လၢႆလၢႆ ဢႃႈ မီးတူဝ်လၢႆလၢႆၵူၺ်း ဢမ်ႇမီးၸႂ်။ ဢရူႇပၽုမ်ႇ ဢၼ်ဝႃႈ မီးတူဝ် မီးၸႂ်ၵူၺ်း ဢမ်ႇမီးတူဝ်။ မိူဝ်းပဵၼ်ၵႃႈၼၼ်ႉ ဢေႃႈ မိူဝ်းပဵၼ်ၵႃႈၼၼ်ႉၼႆ တီႈမိူဝ်းႁေႃးတြႃးပၼ်မၼ်းၼႆႉၵေႃႈ မီးၸႂ်လၢႆလၢႆၵူၺ်း သမ်ႉဢမ်ႇမီးတူဝ် ၸင်ႇတေၸၢင်ႈထွမ်ႇတြႃးႁိုဝ်။ ၵွပ်ႈပိူဝ်ႈမၼ်းဢမ်ႇၸၢင်ႈထွမ်ႇတြႃးၼၼ်ႉ ၽြႃးပဵၼ်ၸဝ်ႈဝႃႈ သုမ်းယဝ်ႉ၊ ဢုတၵရသေႉ သုမ်းယဝ်ႉ။ သင်မႃးယိူၼ်ႉထႅင်ႈႁေ 7 ဝၼ်းႁေလႄႈ ပႂ်ႉထွမ်ႇတြႃး သၸ်ႉၸႃႇတြႃး ပေႃးၼႆၸိုင် ပဵၼ်ပုၵ်ႉၵူဝ်ႇ ဢၼ်ၺၢၼ်ႇယႂ်ႇ ၺၢၼ်ႇၵႂၢင်ႈ ၺၢၼ်ႇလႅတ်းလႄႈ ပုၵ်ႉၵူဝ်ႇ ဢၼ်လႆႈထိုင်မၵ်ႉ ထိုင်ၽူဝ်ႇ လႆႈၼိပ်ႉပၢၼ်ႇ။ ၼႆႉလူဝ်ႇထႅင်ႈ 7 ဝၼ်းၵူၺ်း တၢႆပႅတ်ႈဢွၼ်တၢင်းၽြႃးပဵၼ်ၸဝ်ႈၼႆႉ ဢမ်ႇလႆႈထွမ်ႇသၸ်ႉၸႃႇတြႃး။ တၢႆႁေယဝ်ႉ မိူဝ်းပဵၼ်သင် မီးၸႂ်လၢႆလၢႆၵူၺ်း ဢမ်ႇမီးတူဝ် သုမ်းယဝ်ႉ။ ၽြႃးပဵၼ်ၸဝ်ႈ ၼႅင်ၸႂ် ၼႅင်ၸႂ် ၵွပ်ႈပိူဝ်ႈသြႃႇမၼ်းၵေႃႈ ပဵၼ်သြႃႇမၼ်းၸဝ်ႈၵေႃႈ ၵမ်းၼႆႉ သမ်ႉၶိုၼ်းမႃးဝူၼ်ႉထႅင်ႈ ၵိုတ်းထႅင်ႈ ဢႃႇလႃႇရရသေႉ ၼႆႉၵေႃႈပဵၼ်သြႃႇမၼ်း။ ၼႆႉၵေႃႈ ပဵၼ်ပုၵ်ႉၵူဝ်ႇ ဢၼ်ပိင်ႇၺႃႇယႂ်ႇ ၺၢၼ်ႇယႂ်ႇ ၺၢၼ်ႇၵႂၢင်ႈ ပေႃးလႆႈထွမ်ႇသဵတ်ႈၸႃႇတြႃး ပေႃးၼႆ ၶႅၵ်ႇၶႅင်ႇ တီႈႁူႉႁၼ်သဵတ်ႈၸႃႇတြႃးႁေလႄႈ လႆႈမၵ်ႉလႆႈၽူဝ်ႇ လႆႈၼိပ်ႉပၢၼ်ႇ ထိုင် သူႇၼင်ႈထွမ်ႇတြႃးၵူၺ်းၵေႃႈ တေပဵၼ်ရႁၼ်းတႃႇလႆႈ ပုၵ်ႉၵူဝ်ႇၸိူဝ်းၼႆႉ။ ဢၼ်ၼႆႉၼႆႉၵေႃႈ တၢမ်ႇပတိပြမ်ႇမႃႇ ၶုၼ်သၢင်ၶိုၼ်းမႃးၼၼ်ႉ ဢၼႃႇရယသေႉၵေႃႈ ဢမ်ႇမီးၶႃႈယဝ်ႉ။ မိူဝ်ႈဢၼ်ၽြႃးပဵၼ်ၸဝ်ႈ တေပဵၼ်ၽြႃးလူႇထႅင်ႈဝၼ်းၼိုင်ႈၼၼ်ႉ မၼ်းသမ်ႉပေႃးတၢႆယဝ်ႉၶႃႈယဝ်ႉ။ တၢႆယဝ်ႉၵေႃႈ မီးၵႃႈလႂ် ၵေႃႈမီးမိူင်းသၢင် တူႇပၽုမ်ႇ မီးတူဝ်လၢႆလၢႆ၊ မိူင်းဢၼ်မီးတူဝ်လၢႆလၢႆ ဢမ်ႇမီးၸႂ်။ မီးတူဝ်လၢႆလၢႆ ဢမ်ႇမီးၸႂ်ၼႆ ၸွင်ႇတေထွမ်ႇတြႃးလႆႈ။ မိူၼ်ၼင်ႇပုတ်းမႆႈဝႆႉၼႆ။ ၼႆႉၵေႃႈ ၽြႃးပဵၼ်ၸဝ်ႈဝႃႈ သုမႃႇ ပုၵ်ႉၵူဝ်ႇဢၼ်ၺၢၼ်ႇယႂ်ႇ ၺၢၼ်ႇၵႂၢင်ႈ ၺၢၼ်ႇလႅတ်း သင်လႆႈထွမ်ႇလႆႈငိၼ်း သဵတ်ႈၸႃႇတြႃး ပေႃးၼႆ သူႇၼင်ႈထွမ်ႇတြႃးၼၼ်ႉၵူၺ်းၵေႃႈ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ရႁၼ်းတႃႇ ၵိလေႇသႃႇ ယုတ်းမူတ်းႁႅင်ႈသေလႄႈ ပဵၼ်ရႁၼ်းတႃႇလႆႈၵမ်းလဵဝ် ဢမၢၼ်ႇ။ ၵူၺ်းၵႃႈ လူဝ်ႇထႅင်ႈဝၼ်းၼိုင်ႈၵူၺ်း ဢမ်ႇပႂ်ႉလႆႈၽြႃးပဵၼ်ၸဝ်ႈ ပဵၼ်ၽြႃးၼၼ်ႉၼႆ ၽဝသုမႃႇၼႆ ၽြႃးပဵၼ်ၸဝ်ႈ လႆႈၼႅင်ႈၸႂ်။ ၵွပ်ႈပိူဝ်ႈၸိူင်ႉၼၼ် ႁႃၵႂႃႇႁႃမႃး ၸိူဝ်းၼႂ်းၵူၼ်းမိူင်းၵၢင်တင်းသဵင်ႈၼႆႉ ဢမ်ႇႁၼ်ၽႂ်ၼႆ ၸင်ႇၵႂႃႇမိူဝ်းႁၼ် ပိၼ်ႇသဝေႇၵီႇႁႃႈပႃးၼႆ ၸင်ႇမိူဝ်းတႄႇႁေႃးၵၼ် ထမ်ႇမၸၵ်ႉၵျႃႇတြႃး ၽြႃးပဵၼ်ၸဝ်ႈ တႄႇႁေႃးၵၼ် ထမ်ႇမၸၵ်ႉၵျႃႇတြႃးၼႆႉ မိူဝ်းႁေႃးပၼ်ၶဝ်ၸဝ်ႈ ပိၼ်ႇသဝေႇၵီႇႁႃႈပႃး ဝႃႈပပတိယမႁႃႇၼႃႇ ဢတ်ႉတသီႇၶဝ် ၸိူဝ်းၼႆႉ ႁွင်ႉဝႃႈ ပိၼ်ႇသဝေႇၵီႇႁႃႈပႃးၼႆႉ လႆႈထူပ်းတြႃးတေႃႇၽြႃးပဵၼ်ၸဝ်ႈ လႆႈထွမ်ႇတြႃးဢူးဢွၼ်တၢင်းၽြႃးပဵၼ်ၸဝ်ႈသေ ၶဝ်ၸဝ်ႈၼႆႉ ပဵၼ်ရႁၼ်းတႃႇဢွၼ်တၢင်းပိူၼ်ႈသုတ်းသုတ်း။ ပထမၸိူင်ႉၼႆ ၵေႃးတိၺ ဝပပတိယမႁႃႇၼႃႇ ဢတ်ႉတသီႇၼႆႉ ၶဝ်ၸဝ်ႈၸိူဝ်းၼႆႉ ပဵၼ်ရႁၼ်းတႃႇ။ သင်ဝႃႈ ပေႃးႁဝ်းပႆႇၺႃးတြႃးဢၼ်မၢၼ်ႇမႅၼ်ႈၼႆၵေႃႈ ၵႂႃႇၺႃးဢၼ်တု ဢၼ်တုမၼ်းၼႆႉ မီးတဵမ်ဢွၼ်တၢင်းၽြႃးပဵၼ်ၸဝ်ႈ တြႃးဢၼ်တုၸိူဝ်းၼႆႉ မၼ်းလႆႈမၵ်ႉလႆႈၽူဝ်ႇလႆႈၼိပ်ႉပၢၼ်ႇၵွပ်ႈမၼ်း လိူဝ်သေဢမ်ႇလႆႈၵွပ်ႈမၼ်းသေယဝ်ႉ သမ်ႉၵႂႃႇၺႃးၽုင်ႇဢၼ်ဢမ်ႇၸႂ်ႈၼၼ်ႉ ပေႃးၼႆ ၽဝႁဝ်းတေသုမ်းလၢႆ။ ၵွပ်ႈပိူဝ်ႈၸိူင်ႉၼၼ်ၼႆၼႆႉ လွင်ႈႁဝ်းပဵၼ်ၵူၼ်းမႃးထူပ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ ႁဝ်းပေႃးလႆႈထွမ်ႇလႆႈငိၼ်း သဵတ်ႈၸႃႇတြႃးဢၼ်မၢၼ်ႇမႅၼ်ႈၼၼ်ႉ လူဝ်ႇလႆႈႁႃသြႃႇသမႃးလီပိူင်ၼိုင်ႈ၊ လူဝ်ႇလႆႈမီးႁူထွမ်ႇသဵတ်ႈၸႃႇတြႃးပိူင်ၼိုင်ႈ၊ လူဝ်ႇလႆႈၵျၢင်ႉၵမ်ၸွမ်းသဵတ်ႈၸႃႇတြႃး မၢၼ်ႇမၢၼ်ႇမႅၼ်ႈမႅၼ်ႈပိူင်ၼိုင်ႈ ပေႃးၼႆ ပေႃးဢိင်ႇၵႃႇၸိူဝ်းၼႆႉ တဵမ်ထူၼ်ႈ၊ လၵ်ႉၶၼႃႇၸိူဝ်းၼႆႉ တဵမ်ထူၼ်ႈ၊ လွင်ႈၶတ်းၸႂ်ၸိူဝ်းၼႆႉ တဵမ်ထူၼ်ႈ ပေႃးၼႆ တႃႇတေဢမ်ႇလႆႈၼိပ်ႉပၢၼ်ႇမၼ်း ဢမ်ႇမီး။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ထူပ်းၺႃးၼႂ်းပၢၼ်သႃႇသၼႃႇၽြႃးပဵၼ်ၸဝ်ႈၼႆႉၵေႃႈ ၵွပ်ႈပိူဝ်ႈသဵတ်ႈၸႃႇတြႃးၼၼ်ႉ ဢမ်ႇထွမ်ႇ၊ ၵႆႉႁူႉဝႃႈ မိူဝ်းၼုင်ႈသၢင်ႇၵၢၼ်းႁေလႄႈ ယူႇၸွမ်းၽြႃးပဵၼ်ၸဝ်ႈၵေႃႈ သဵတ်ႈၸႃႇတြႃး ၶၼ်ႇထပတိၸ်ႉၸသမုပ်ႉပၢတ်ႈ သဵတ်ႈၸႃႇတြႃး ဢမ်ႇထွမ်ႇ ဢမ်ႇငိၼ်း ဢမ်ႇဝူၼ်ႉၼႆၵေႃႈ မီးတင်းၼမ်၊ ဢမ်ႇလႆႈၼိပ်ႉပၢၼ်ႇၼႆၵေႃႈ မီးတင်းၼမ်၊ ထူပ်းၺႃးၽြႃးပဵၼ်ၸဝ်ႈ ဢမ်ႇလႆႈၼိပ်ႉပၢၼ်ႇၼႆၵေႃႈ မီးတင်းၼမ်။ မၼ်းၸႂ်ႈတႃႇဝၵမၼ်းၸဝ်ႈ ယႃႇပေတူၺ်းၽႂ်။ ပေႃးဢမ်ႇႁူႉသဵတ်ႈၸႃႇတြႃး ဢမ်ႇပႄႇလႆႈတိတ်ႉထိ ပေႃးၼႆၸိုင် တူၺ်းတိတ်ႉတရႁၢၼ်း တိတ်ႉတရႁၢၼ်းၼႆႉ ၸဝ်ႈရႁၢၼ်းပႃးၼႆႉ ယူႇႁိမ်းၽြႃးပဵၼ်ၸဝ်ႈ ယူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈ သဵတ်ႈၸႃႇတြႃးပဵၼ်ဢၼ်လႂ်ၼႆ ဢမ်ႇႁူႉၸၵ်း။ ၶၼ်ႇထပတိၸ်ႉၸသမုပ်ႉပၢတ်ႈ သဵတ်ႈၸႃႇတြႃး ပတိၸ်ႉၸသမုပ်ႉပၢတ်ႈ ဢီႈသင်လႄႈ ဢမ်ႇႁူႉ ဢမ်ႇႁူႉႁေယဝ်ႉ ပေႃးၼႆ ဢမ်ႇမေႃပႄႇလႆႈ တၼ်ႇႁႃႇ မႃႇၼ တိတ်ႉထိ ဢမ်ႇမေႃပႄႇ ဢမ်ႇမီးၺၢၼ်ႇပႄႇမၼ်း။ ၵွပ်ႈပိူဝ်ႈဢမ်ႇမီးၺၢၼ်ႇပႄႇမၼ်းယဝ်ႉၵေႃႈ တိတ်ႉတရႁၢၼ်းၼႆႉ မၼ်းႁဵတ်းသင် ဢၼ်ပဵၼ်တၵႃႇမၼ်း ၸင်ႇဢွၼ်ၵၼ်ယဵပ်ႉသၢင်ႇၵၢၼ်း လဝ်ႈတွင်းပၢၼ်ႇၽိတ်ႈပၢင်းမၼ်းဝႆႉဝႃႈ မိူဝ်ႈၽုၵ်ႈမႃး ႁဝ်းၶႃႈတေလူႇသၢင်ႇၵၢၼ်းတီႈၸဝ်ႈႁဝ်း၊ မိူဝ်ႈၼႆႉ ႁဝ်းတေဢွၼ်ၵၼ်ယဵပ်ႉသၢင်ႇၵၢၼ်းပၼ်ၸဝ်ႈႁဝ်း၊ မိူဝ်ႈၽုၵ်ႈႁဝ်းတေလူႇ ၸဝ်ႈႁဝ်းၸင်ႇတေႁပ်ႉၶႃႈ။ ႁပ်ႉၶႃႈၼေႃႈ။ ၵမ်းၼႆႉ တၵႃႇမၼ်းလဝ်ႈလၢတ်ႈၸိူင်ႉၼႆႁေယဝ်ႉၼႆ မၼ်းတေလႆႈသၢင်ႇၵၢၼ်းမႂ်ႇၼႆ ၸႂ်မၼ်းၼၼ်ႉ ၸပ်းၸွႆးဝႆႉ။ ၵမ်းၼႆႉ တၵႃႇၶဝ်ၼႆႉၵေႃႈ မိူဝ်ႈၽုၵ်ႈၼင်ႇႁိုဝ် ပေႃးတေလႆႈလူႇသၢင်ႇၵၢၼ်းၼႆ ဢွၼ်ၵၼ်ၶတ်းၸႂ်လႄႈယဵပ်ႉ။ မိူၼ်ၼင်ႇၸၢၵ်ႈယဵပ်ႉၶူဝ်းၵေႃႈ မၼ်းမီးၸိူင်ႉႁဝ်းတီႈလဵဝ်ၼႆႉ ဢဝ်မိုဝ်းယဵပ်ႉဢဝ် သၢင်ႇ ႁႃပေႃးလႆႈသၢင်ႇၵၢၼ်းယိူင်ႈၽိုၼ်ၼၼ်ႉ ယဵပ်ႉ ၵၢင်ၶမ်ႈမႃး ၸဝ်ႈရႁၢၼ်းပႃးၼႆႉ ၵၢင်ၶမ်ႈမႃး ၸပ်းၸွႆးယေႃးၵႃႇ ပဵၼ်ဢသႃႇဢိင်ႇ ပေႃးၵႂႃႇပတိလူတႄႉ ပဵၼ်တွင်ႉၵႅၼ်ႇ။ တိတ်ႉတရႁၢၼ်း ဢဝ်ယဵၼ်းပဵၼ်တွင်ႉၵႅၼ်ႇ ၸပ်းယေႃးၵႃႇတွင်ႉၵႅၼ်ႇ ဢမ်ႇယႃလႆႈ ဢမ်ႇယႃလႆႈ တၢႆပႅတ်ႈၵၢင်ၶမ်ႈၼၼ်ႉ။ တၵႃႇၵေႃႈ တင်းတိုၵ်ႉယဵပ်ႉသၢင်ႇၵၢၼ်းဢေႃႈ မၼ်းၸဝ်ႈၵေႃႈတၢႆ တၢႆယဝ်ႉၼႆ ၸႂ်မၼ်းၸပ်းၸွႆးဝႃႈ မိူဝ်ႈၽုၵ်ႈၵဝ်တေလႆႈသၢင်ႇၵၢၼ်းမႂ်ႇၼႆ ၸႂ်ၼၼ်ႉၸပ်းၸွႆးဝႆႉတီႈသၢင်ႇၵၢၼ်း ဢၼ်တၵႃႇၶဝ်တိုၵ်ႉယဵပ်ႉ။ ၵွပ်ႈပိူဝ်ႈၸႂ်မၼ်းၸပ်းၸွႆးၼၼ်ႉ ၸပ်းၸွႆးၼႆႉ ပဵၼ်ဢီႈသင် ဢုပႃႇတၢၼ်ႇ ၼေႃႈ ပွင်ႇၸႂ်။ ဢၼ်ႁဝ်းၸပ်းၸွႆးဢီႈသင်ၼႆၵေႃႈ ပိူၼ်ႈႁွင်ႉဝႃႈ ၵႂၢမ်းပႃႇလိဝႃႈ ဢုပႃႇတၢၼ်ႇ၊ ၵႂၢမ်းတႆးဝႃႈဢီႈသင်၊ ၸႂ်ၸပ်းၸွႆးၵေႃႈပဵၼ်မၼ်း ၸႂ်ၶဵၼ်းၽွတ်ႈၵေႃႈပဵၼ်မၼ်း။ ဢၼ်ဝႃႈ ႁမ်ႉလိုမ်းသူ ဢၼ်ဝႃႈၼၼ်ႉ မဵၼ်ဢီႈသင်။ ၵႆၵၼ်တႃႇ တၢၼ်ႇႁိုဝ်ၵေႃႈ မီးယူႇၼႂ်းတႃ ဢၼ်ဝႃႈၼၼ်ႉ ပဵၼ်ဢီႈသင်။ ၶဵၼ်းၽွတ်ႈႁႃႉ။ ၵႂၢမ်းပႃႇလိဝႃႈႁင် ဢုပႃႇတၢၼ်ႇ၊ ၵႂၢမ်းတႆးဝႃႈႁင် ၸႂ်ၸပ်းၸွႆး ၸႂ်ၶဵၼ်းၽွတ်ႈ ဢမ်ႇလူင်ဢမ်ႇလိုမ်းၼႆ။ ၼႆႉၼႆၵေႃႈ တိတ်ႉတရႁၢၼ်းၼႆႉ ဢမ်ႇလူင်ဢမ်ႇလိုမ်းလႃႈ တေလႆႈသၢင်ႇၵၢၼ်းမႂ်ႇ ပေႃးၼႆ ၸပ်းၸွႆးဝႆႉ ဢုပႃႇတၢၼ်ႇမၼ်းၸပ်းၸွႆးဝႆႉ။ ၵွပ်ႈပိူဝ်ႈ ဢုပႃႇတၢၼ်ႇမၼ်း ၸႂ်ၸပ်းၸွႆးဝႆႉ ပေႃးၼႆ ပေႃးဝႃႈ ဝိၺိၺ်ႇမၼ်းထွတ်ႇယဝ်ႉ ပေႃးၼႆၵေႃႈ မိူဝ်းပဵၼ်သင်၊ တၢႆယဝ်ႉ ပေႃးၼႆၵေႃႈ မိူဝ်းပဵၼ်မိၼ်းၼႃႇ၊ မိူဝ်းပဵၼ်မိၼ်းၼႆ ၸပ်းသၢင်ႇၵၢၼ်းဢေႃႈ။ ဢၼ်ၶဝ်ယဵပ်ႉၼၼ်ႉ ယဵပ်ႉၵႂႃႇယဵပ်ႉမႃး ပေႃးၼႆ ၶဝ်ဢဝ်ၶဵမ်ယဵပ်ႉၵႂႃႇ မိူဝ်းတႅင်းၺႃးၵူၼ်း။ တိတ်ႉတရႁၢၼ်းပဵၼ်မိၼ်းၼႆႉ မိၼ်းဢၼ်ဝႃႈၼၼ်ႉ ၸွင်ႇထွတ်ႇမျၢတ်ႈႁႃႉ၊ ဢမ်ႇၸႂ်ႈပိတ်ႉတႃႇ။ တၢႆႁေယဝ်ႉ ၵႂႃႇပဵၼ်ဢီႈသင်၊ မိၼ်း ပေႃးၼႆ ပဵၼ်မဵဝ်းသင်၊ မဵဝ်းပိတ်ႉတႃႇ။ ပေႃးၼႆ ပိတ်ႉတႃႇ ပဵၼ်ငၢႆႈႁႃႉ၊ ၸွင်ႇၵႆႁိုဝ်။ မၢင်ပွၵ်ႈၼႆႉ မႃးမီးၸွမ်းၵွၵ်းႁူဝ်ၶဝ်ၵေႃႈ မီးဢႃႈ ပိတ်ႉတႃႇၼႆႉ။ ႁႃႉ လီၵူဝ်ၼေႃႈ။ ႁၵ်ႉၵၼ် လႆႈၵၼ်ၸွႆးၸပ်းၵၼ် ပေႃးလႆႈမႃးပဵၼ် ႁဝ်းႁေလႄႈ ၸပ်းႁူဝ်ၵေႃႉႁူဝ်ၵၼ်ဢေႃႈ မူႇ။ ႁႃႉ ဝႆႉၵွၼ်ႇလႄႈ။ ဢေႃႈ ပိတ်ႉတႃႇဢၼ်ဝႃႈ ဢၵျွင်းဝႃႈ မၼ်းပဵၼ်ငၢႆႈတၢၼ်ႇၼႆႉၼႆႉ ထၢင်ႇၸႅင်ႈႁႃႉ။ ၸင်ႇဝႃႈ တိတ်ႉတရႁၢၼ်းၼႆႉ ၵွပ်ႈပိူဝ်ႈဢမ်ႇႁူႉသဵတ်ႈၸႃႇတြႃး ၵွပ်ႈပိူဝ်ႈဢမ်ႇႁူႉ ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈတြႃးၼႆႉ ၵူၺ်းပဵၼ်တၼ်ႇႁႃႇ ဢုပႃႇတၢၼ်ႇ တၼ်ႇႁႃႇ ၸႂ်သႃႇယႃႇ မိူဝ်ႈၸိူၵ်ႈၼိူဝ်သၢင်ႇၵၢၼ်းယႂ်ႇမႂ်ႇ၊ ဢုပႃႇတၢၼ်ႇ ၸႂ်ၸပ်းၸွႆး ၶူဝ်းၵဝ် ၶွင်ၵဝ် ဢုတ်ႉၸႃႇၵဝ် သၢင်ႇၵၢၼ်းၵဝ်ၼႆႉ မႃး တင်းတၼ်ႇႁႃႇ တင်းတၼ်ႇႁႃႇႁေ ၸႂ် တိတ်ႉ ဢုပႃႇတၢၼ်ႇႁေ တိတ်ႉထိႁေ ပဵၼ်ၼႃႇ ၵတ်ႉၵႃႈမၼ်းၵႂႃႇငရၢႆး ၵူၺ်းၵႃႈငရၢႆးၵူၺ်းၵေႃႈယဝ်ႉ ပိတ်ႉတႃႇၵေႃႈ ဢမ်ႇၸႂ်ႈငရၢႆးဢႃႈ။ ငရၢႆး ပေႃးၼႆ တိရိတ်ႉသၢၼ်ႇပိတ်ႉတႃႇ ဢသုရၵေႇ ငရၢႆးၼႆႉ ၼႆႉ ပႃးမၼ်းပႃးႁႃႉ။ ၼႆႉ ၼုင်ႈသၢင်ႇၵၢၼ်းၼႆႉ ပဵၼ်ပိတ်ႉတႃႇ ဢမ်ႇၸႂ်ႈႁိုဝ်။ တူၺ်းလူး ၼုင်ႈၶူဝ်းႁေႁႃႉ ၼုင်ႈသၢင်ႇၵၢၼ်းႁေႁႃႉ။ ၸဝ်ႈတုင်ႇတၽႃႉၶဝ် သတိလီလီ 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 ဢုပႃႇတၢၼ်ႇ မႃးၼုင်ႈသၢင်ႇၵၢၼ်းၼႆႉ တင်းတိုၵ်ႉဝႃႈ မႃးၼုင်ႈသၢင်ႇၵၢၼ်း ၵဝ်ၶႃႈၼုင်ႈ 7 ဝၼ်းၵူၺ်းၶႃႈ ၵွပ်ႈပိူဝ်ႈတိုၵ်ႉမီးယူႇၼႃႇ တိုၵ်ႉမီးယူႇၼႃႇ ၼင်ႈတြႃးၵေႃႈ ဢႃႇယုင်ႇ ၸွင်ႇမိူဝ်းၵႃႈႁိူၼ်းၼႆႉ ပေႃးမိူဝ်းၵႃႈႁိူၼ်း ဝၼ်းၼႆႉ ၸင်ႇႁၼ်တြႃး ၼႃႇ ပေႃးသလွမ်ႇမႃးတေႃႇတၢႆၼႂ်းသၢင်ႇၵၢၼ်း ဝၼ်းၼႆႉၼႆႉ ၵေႃႈမိူဝ်းပဵၼ်တီႈႁၢင်ႈၵႃႈႁိူၼ်း လီၵူဝ် လီၵူဝ် မၼ်းပဵၼ်ငၢႆႈ ၼႆႉ ၼၢင်းယိင်းၶဝ် ၼၢင်းယိင်းၶဝ်ပဵၼ်ပိတ်ႉတႃႇ ၼၢင်းယိင်းၶဝ်ႁဵတ်းသင်ပဵၼ်ပိတ်ႉတႃႇငၢႆႈ ၵွပ်ႈပိူဝ်ႈဢီႈသင်ၸင်ႇပဵၼ်ပိတ်ႉတႃႇ တူၺ်းၼၢင်းမၼ်ႇလီႇၵႃႇ ၼၢင်းမၼ်ႇလီႇၵႃႇၼႆႉ ပဵၼ်ၼၢင်းႁေႃၶမ်း လွင်ႈလူႇလွင်ႈတၢၼ်းၼႆႉ ဢၼ်ၶိင်ႇၶေႉမၼ်းလႆႈၼႆႉ ပၢၼ်ၽြႃးပဵၼ်ၸဝ်ႈၼႆႉ မီးၽႂ် မၼ်းလူႇလႆႈၼမ်ႁေ ပိူၼ်ႈၵျႃႉႁေ ပိူၼ်ႈလီႁေ ပိူၼ်ႈၵူႈမဵဝ်း ပေႃးလွင်ႈတၢင်းလူႇတၢင်းတၢၼ်း ၼၢင်းမၼ်ႇလီႇၵႃႇ တႃႇၼမၼ်းၵေႃႈ ၼမ်ႁေပိူၼ်ႈ ၵျႃႉႁေပိူၼ်ႈ ဢၼ်ၽႂ်ပဵၼ်တင်းၵူၼ်း ၵူၼ်းတင်းမိူင်းပဵၼ်မၼ်း ၼၢင်းၵေႃႉလဵဝ်ၵၼ်ၼႆႉ တၢင်းလူႇၼႆႉ ပဵၼ်မၼ်းလႄႈ။ မၼ်းယႂ်ႇတႃႇၼ တႃႇၼတၢင်းလူႇမၼ်း ၸဝ်ႈတႃႇၼလူင်။ ၵူၺ်းၵႃႈ မၼ်းမီးမႃႇၼ ၵႃႈဢမ်ႇပႄႉပိူၼ်ႈ ၵႃႈဢမ်ႇၵျႃႉႁႂ်ႈပိူၼ်ႈ ၵႃႈဢမ်ႇလီႁႂ်ႈပိူၼ်ႈၼႆႉ ၵဝ်တေႁဵတ်း ၵဝ်တေလူႇဢၼ်ၼႆႉ ဢမ်ႇပႃးမႃႇၼႁႃႉ။ ၵဝ်လႆႈလူႇၼႆႉ ဢမ်ႇပႃးတိတ်ႉထိႁႃႉ။ ၵူၺ်းၵႃႈ မႃႇၼတိတ်ႉထိတႄႉ ဝႆႉႁႂ်ႈၵွၼ်ႇၼႃႇ။ ၵွပ်ႈပိူဝ်ႈမၼ်းလႆႈၵႂႃႇမိူဝ်းပဵၼ် ၼွၼ်တဝ်ၶီႈယူႇၼၼ်ႉ ဢမ်ႇၸႂ်ႈပိတႃႇ။ တၢႆႁႄႉ ၵႂႃႇမိူဝ်းပဵၼ်ၼင် ၼွၼ်တဝ်ၶီႈၼေႃႈ။ ၵွပ်ႈပိူဝ်ႈသင်လႃႇ မၼ်းၸင်ႇလႆႈမိူဝ်းပဵၼ်ၼွၼ်တဝ်ၶီႈၼႆႉ မၼ်းလႆႈပႅတ်ႉလႅၼ်ၶုၼ်ႁေႃၶမ်း ၽူဝ်မၼ်းၶုၼ်ႁေႃၶမ်းၼၼ်ႉၶေႃႈၼိုင်ႈ။ မၼ်းလႆႈၽိတ်းႁႄႉ မၼ်းဝႃႈမၼ်းၽိတ်းၼႆ ထိုင်တႃမီႇတႃၵၼ်ႉၼႃႇၼေႃႈ။ ထိုင်တီႈတၢႆမႃးၵေႃႈ မိူဝ်းပဵၼ်ၼင် ပဵၼ်ၼွၼ်တဝ်ၶီႈၼႆႉ မုသႃႇဝႃႇတ မုသႃႇၼွင်ႉပႅတ်ႉလႅၼ် ၵႂၢမ်းပႅတ်ႉလႅၼ်ဢွၼ်ႇၶေႃႈ ၵႆႉလႆႈမိူဝ်းပဵၼ် ၼွၼ်တဝ်ၶီႈဝႃႈၼႆ ၼႃႇ တႃႇၼၼမ်တႃႇၼၼႆႉ တႃႇၼတၢင်းလူႇၼမ်တႃႇၼၼႆႉ မိူဝ်းပဵၼ်ၼွၼ်တဝ်ၶီႈယူႇၼႆႉ ဢမ်ႇသုမ်းဢႃႈ။ ၵူၺ်းၵႃႈၼႆႉ ၺႃးပၢၼ်ၽြႃးပဵၼ်ၸဝ်ႈၼေႃႈ၊ ၽြႃးပဵၼ်ၸဝ်ႈၵေႃႈ ႁူႉ တေလႆႈပဵၼ်ၼွၼ်တဝ်ၶီႈ 7 ဝၼ်း၊ ပေႃးပူၼ်ႉ 7 ဝၼ်းယဝ်ႉ တေပူၼ်ႉဢၽဝမၼ်း။ ၵွပ်ႈပိူဝ်ႈ ဝၸီႇၵမ်ႇ ဢၼ်ပဵၼ်မုသႃႇဝႃႇတၵၢၼ်ႇ မုသႃႇၼႆႉ ပႅတ်ႉလႅၼ်၊ ၵွပ်ႈၵႂၢမ်းပႅတ်ႉလႅၼ်ဢၼ်ၼၼ်ႉ လႆႈမိူဝ်းပဵၼ်ၼွၼ်တဝ်ၶီႈ 7 ဝၼ်း။ ပူၼ်ႉႁႂ်ႈ 7 ဝၼ်းၼႆႉၵေႃႈ ၶိုၼ်းပူၼ်ႉႁႂ်ႈ ၽဝၼွၼ်မၼ်းၼႆႉ မိူဝ်းပဵၼ်ၽီၵေႃႈ ၵူၺ်းၵႃႈ လႆႈမိူဝ်းပဵၼ် 7 ဝၼ်းၼႆႉၵေႃႈ ၸင်ႇလီႁိုဝ်။ ၼႂ်းလေႃးၵလူင် ၵူၼ်းမိူင်းၵၢင်ႁဝ်း တီႈလဵဝ်ၼႆႉ ပိၵ်ႉတႃႇ ဢၼ်ဝႃႈၼၼ်ႉ မၼ်းမီးၵူႈတီႈဢႃႈ။ ဝေႇမႃႇတိၵပိၵ်ႉတႃႇၼႆႉ ဝေႇမႃႇတိၵပိၵ်ႉတႃႇၼႆႉ ၵၢင်ဝၼ်း ၸၢမ်ႇၸိူင်ႉ ၸၢမ်ႇၼၢင်း ၸၢမ်ႇႁၢင်ႈ ၸၢမ်ႇႁေႃ ၸၢမ်ႇၸီး ၸၢမ်ႇၶျၢမ်းသႃႇ၊ ၵၢင်ၶမ်ႈၼႆႉ ၸၵ်းၶၢမ်ႇ ဢပျၢတ်ႈတၢင်းၽိတ်း ဢၼ်ၶဝ်ၽိတ်းၼၼ်ႉ၊ ၵၢင်ၶမ်ႈၼႆႉ လႆႈၵႂႃႇၶၢမ်ႇ၊ ၵၢင်ဝၼ်းၼႆႉ လႆႈၸၢမ်ႇ။ ၼႂ်းဝုတ်ႉထုသၢၵ်ႈသေႇဝႃႈ မီးတၵႃႇပေႃႈၵႃႉႁိူဝ်းသၢင်ႇၽေႃးၵေႃႉၼိုင်ႈ၊ မၼ်းၵႃႉႁိူဝ်းသၢင်ႇၽေႃး၊ ႁွင်ႉဢဝ်လုၵ်ႈၼွင်ႉတပႄး သိုဝ်ႉဢဝ်ၵုၼ်ႇၵႃႉတၢင်းၶၢႆ တၢင်းၼိူဝ်ႁေ ႁေႃႈႁိူဝ်းလူင်းၵႂႃႇ ၶဝ်ႈၵႂႃႇ မိူင်းၼိုင်ႈယဝ်ႉမိူင်းၼိုင်ႈ မိူင်းၼိုင်ႈယဝ်ႉမိူင်းၼိုင်ႈ ၵႃႉႁႂ်ႈၶၢႆ လူဝ်ႇသိုဝ်ႉၵေႃႈသိုဝ်ႉ လူဝ်ႇၶၢႆၵေႃႈၶၢႆ လူဝ်ႇသိုဝ်ႉၵေႃႈသိုဝ်ႉ လူဝ်ႇၶၢႆၵေႃႈၶၢႆ ၵႆၵႂႃႇ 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 လုၵ်ႉဢဝ်ၼမ်ႉပၢင်လၢႆႇ ၵႂႃႇၼမ်ႉသမုတ်ႉတရႃႇ ၵႂႃႇ ၶဝ်ႈၵႂႃႇၼႂ်းၼမ်ႉသမုတ်ႉတရႃႇ မိူင်းယဝ်ႉမိူင်း မိူဝ်ႈမၼ်းၽႅဝ်ၵႂႃႇၼႂ်းၵၢင်ၼမ်ႉသမုတ်ႉတရႃႇလူင်ၼၼ်ႉ ၵေႃႈမိူဝ်းၺႃးလူမ်းလႅင်ႉ လူမ်းလႅင်ႉဢၼ်ဝႃႈၼၼ်ႉ လူမ်းၼႂ်းၼမ်ႉ ပဵၼ်ၵိၼ်ပဵၼ်ႁမ်ႉၼႆႉ ထိပ်ႇပဝ်ႇတွင်ႉပၼ်ႁိူဝ်းမၼ်း ဢဝ်ႁိူဝ်းမၼ်းပိၼ်ႇ။ ပေႃးႁိူဝ်းမၼ်းပိၼ်ႇ ၵုၼ်ႇၵႃႉတၢင်းၶၢႆမၼ်းၵေႃႈသုမ်း တပႄးမၼ်းၵေႃႈတၢႆ ႁိူဝ်းမၼ်းၵေႃႈသုမ်း မၼ်းၵေႃႈဢမ်ႇၸၢင်ႈႁဵတ်း ၵဵပ်းလႆႈပႅၼ်ႈပွတ်းဢွၼ်ႇ ဝၵ်ႉလႆႈပႅၼ်ႈပွတ်းဢွၼ်ႇ ၶႅပ်းၼိုင်ႈႁေလႄႈ မႆႉပွတ်းဢွၼ်ႇ ၶႅပ်းၼိုင်ႈႁေလႄႈ ဢဝ်မႆႉပွတ်းၼၼ်ႉ ႁဵတ်းတီႈပိုင်ႈတီႈဢိင်ႁေလႄႈ ၽၢႆၵႂႃႇ ဢမ်ႇလႆႈၸူမ်ၼမ်ႉ။ ၽၢႆႁေလႄႈ လွင်ႈၸွမ်းႁႅင်းၼမ်ႉၵႂႃႇၵူၺ်း။ ႁဵတ်းၼႆ လွင်ႈၵႂႃႇ လွင်ႈၵႂႃႇ ဝၼ်းဝၼ်းၶိုၼ်းၶိုၼ်းႁေယဝ်ႉ ၽႅဝ်ၵႂႃႇတီႈၽင်ႇၼမ်ႉသမုတ်ႉတရႃႇၼၼ်ႉ တီႈၽင်ႇၼမ်ႉသုတ်းၼၼ်ႉၼႃႇ။ ဝၢႆးမၼ်းၽႅဝ်ၵႂႃႇတီႈၽင်ႇၼမ်ႉသမုတ်ႉတရႃႇၼၼ်ႉၼႃႇ ပေႃးၼႆ ႁိူဝ်ႉၵေႃႈႁိူဝ်ႉ ဢီႈသင်ၵေႃႈဢမ်ႇလႆႈၵိၼ် လႆႈၵိၼ်ၼမ်ႉၵူၺ်း တူဝ်တႄႉဢမ်ႇတၢႆၵူၺ်း။ ၵေႃႈမိူဝ်းၽႅဝ်ၽင်ႇၼမ်ႉယဝ်ႉ ဝႃႈၼႆ ၵၢၼ်းၶိုၼ်ႈၵုၼ်ႁၢတ်ႇသၢႆးၵႂႃႇ ၵေႃႈမိူဝ်းၼွၼ်းၽႄႈယူႇၼိူဝ်ၵုၼ်ႁၢတ်ႇသၢႆး ၵေႃႈမိူဝ်းၼွၼ်း လိုဝ်ႈႁိူဝ်ႉလိုဝ်ႈၸႂ်မၼ်းၼိူဝ်ၵုၼ်ႁၢတ်ႇသၢႆး။ ၵမ်းၼႆႉ မႄႈပိၵ်ႉတႃႇ ဝေႇမႃႇတိၵပိၵ်ႉတႃႇလူင်ၸိူဝ်းၼႆႉ သမ်ႉမႃးဢၢပ်ႇၼမ်ႉ သမ်ႉမႃးဢၢပ်ႇၼမ်ႉယဝ်ႉ ဢွၼ်ၵၼ်ဢၢပ်ႇၼမ်ႉ တေမႃးဢၢပ်ႇၼမ်ႉၼႆ သမ်ႉမႃးႁၼ်မၼ်းၼွၼ်းတၢႆ။ ဢူဝ်း ဢီႈသင်လူင်ၼႆႉ မႃးၼွၼ်းမႅၼ်ႈယူႇၽင်ႇၼမ်ႉၼႆႉ ၼိူဝ်ၵုၼ်ႁၢတ်ႇသၢႆးၼႆႉ ဢွၼ်ၵၼ်ၵႂႃႇတူၺ်း မႄႈပိၵ်ႉတႃႇလူင်ၸိူဝ်းၼႆႉ ၽိူဝ်ႇၵႂႃႇႁၼ်မၼ်းၼႃႇ ဢူဝ်း ပဵၼ်ၵူၼ်းဢိူဝ်ႈ တၢႆယဝ်ႉႁႃႉၼႆ မႃးၶဝ်ႇၶဝ်ႇၶွၼ်ႈၶွၼ်ႈ မၼ်းၵေႃႈၼွၼ်းလပ်းႁေလႄႈ ၽိူဝ်ႇမႄႈပိၵ်ႉတႃႇၸိူဝ်းၼႆႉ မႃးပူၵ်းမၼ်း ၶဝ်ႇမၼ်း ၶွၼ်ႈမၼ်း မၼ်းတိုၼ်ႇမႃး မိုၼ်းတႃတူၺ်း ပဵၼ်ၼၢင်းၽီႁၢင်ႈလီလွၼ်ႉလွၼ်ႉ။ ဢူဝ်း ပဵၼ်ၵူၼ်းဢိူဝ်ႈ ၼႆ ၵူၼ်းမီးႁၢင်ႈၵူၼ်း သမ်ႉပဵၼ်ၵူၼ်းၸၢႆး။ မိူင်းမႄႈဝေႇမႃႇတိၵပိၵ်ႉတႃႇၼႆႉ သမ်ႉပဵၼ်မိူင်းမႄႈယိင်း ပိၵ်ႉတႃႇမႄႈယိင်း ၵူၼ်းၸၢႆးမီးႁႄႉၵေႃႈ။ ပဵၼ်မႄႈယိင်းတင်းမိူင်း။ ၵမ်းၼႆႉၶဝ်ဝႃႈ မဵဝ်းယိင်းလႄႈၸၢႆးဢၼ်ဝႃႈၼၼ်ႉ မၼ်းပဵၼ်ၵႃႇမၽုၵ်ႇ။ ပေႃးယိင်းႁၼ်ၸၢႆးၵေႃႈ ၵျိူၵ်ႈဢႃႈ ၵျိူၵ်ႈဢႃႈ။ ၵမ်းၼႆႉၶဝ်ႁၼ် ဢူဝ်း ပဵၼ်ၵူၼ်းၸၢႆးဢိူဝ်ႈ၊ ပေႃးပဵၼ်ၵူၼ်းၸၢႆး ၵဝ်ၵေႃႈၶႂ်ႈလႆႈ မႂ်းၵေႃႈၶႂ်ႈလႆႈ ႁိမ်ၵၼ်ၼႃႇၶဝ်။ ႁိမ်ၵၼ်ၵႂႃႇႁိမ်ၵၼ်မႃး ၵဝ်တေဢဝ် မႂ်းတေဢဝ် ပဵၼ်ၼၼ်မီးၼႆ။ ၵမ်းလိုၼ်းသုတ်းမၼ်းမႃး ၸင်ႇမႃးတႅပ်းတတ်းၸိုင် ႁဝ်းမီးၸဝ်ႈမီးၸွမ် မီးၼၢင်းႁေႃၶမ်း သင်ပဵၼ်သင်ၵေႃႈ ပူႇၵၢင်ႉပူႇၵႄႇၶဝ် ပေႃးႁူႉ ပဵၼ်သြႃႇၶဝ် ပဵၼ်ႁေႃၶမ်းၶဝ် ၼၢင်းပိတ်ႉတႃႇၸိူဝ်းၼႆႉ ၽႂ်ဢမ်ႇလႆႈဢဝ် ႁဝ်းဢဝ်မိူဝ်းသၢၵ်ႈၼၢင်းႁေႃၶမ်းႁဝ်း ၼႆႉ ဢဝ်ဢၢႆႈၼႆႉ ပေႃႈၵႃႉလူင်ၼႆႉ မိူဝ်းသၢၵ်ႈပၼ်ၼၢင်းႁေႃၶမ်းႁဝ်း။ ၼၢင်းႁေႃၶမ်းၵေႃႈ ၸူမ်းၸူမ်းသိူဝ်းသိူဝ်း ဢဝ်ႁဵတ်းၽူဝ်မၼ်း ယူႇၸွမ်းၵၼ်မိူၼ်ၼင်ႇၵူၼ်းၼႃႇ ဢမ်ႇႁူႉ ယူႇၸွမ်းၵၼ်ၵိၼ် တၢင်းၵိၼ်ၼႆႉၼႃႇ တၢင်းၵိၼ်ပိတ်ႉတႃႇၵေႃႈလွင်ႈ တၢင်းၵိၼ်ပိတ်ႉတႃႇၵေႃႈ ၵွပ်ႈပိူဝ်ႈၵုသူဝ်ႇ ဢၼ်ၶဝ်ႁဵတ်းဝႆႉၵၢၼ်လီၵေႃႈမီးယူႇၵူၺ်းၵေႃႈ ၸဝ်ႈဝႃႈၶဝ်ႁဵတ်းၵၢၼ်ဢၵုသူဝ်ႇလၢႆလၢႆၵူၺ်း ဢမ်ႇၸႂ်ႈ ႁဵတ်းၵၢၼ်လီၵေႃႈမီး ၵုသူဝ်ႇဢၼ်ၶဝ်လႆႈၸၢမ်ႇၼၼ်ႉ ပေႃးၵၢင်ဝၼ်းမႃး ပေႃးၼႆ ၸၢမ်ႇၸိူင်ႉၸၢမ်ႇၼၢင်း ၸၢမ်ႇႁၢင်ႈ ၸၢမ်ႇႁေႃၵိၼ် ၵိၼ်ယမ်ႉယမ်ႉ ၼုင်ႈၼုင်ႈမႆမႆ မိူၼ်ၵူၼ်းမိူၼ်ၽီ ၸၢမ်ႇၸီႉၸီႉ။ ပေႃးၵၢင်ၶမ်ႈမႃးတႄႉ လႆႈၵႂႃႇၶၢမ်ႇဝူတ်ႈဝိပႃႇၵ ဢၼ်ၶဝ်ၽိတ်းဝႆႉ ဝၸီႇၵမ်ႇမပျၢတ်ႈၼၼ်ႉ မုသႃႇဝႃႇတၵၢမ်ႇ။ ထိုင်မႃးဝၼ်းၼိုင်ႈ ဢၢႆႈပေႃႈၵႃႉ ၵႄႇပေႃႈၵႃႉ ႁိူဝ်းသၢင်ႇပေႃႈလူင်ၵေႃႉၼႆႉ တိုၼ်ႇမႃးၵၢင်ၶိုၼ်း။ တိုၼ်ႇမႃးၵၢင်ၶိုၼ်းၼႆယဝ်ႉ ဝႃႈၼႆ မႃးတၢဝ်းႁႃမေးမၼ်း မႄႈပိတ်ႉတႃႇၼႆႉ ဢမ်ႇႁၼ် ဢမ်ႇမီးဢဝ်တီႈၼွၼ်းမၼ်း ဢမ်ႇမီးဢဝ်မၼ်းၵႂႃႇလႂ် ၼင်ႈလုၵ်ႉၼင်ႈႁႂ်ႈပႂ်ႉတူၺ်းၵေႃႈဢမ်ႇႁၼ် ပႂ်ႉတူၺ်း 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 တေႃႇၼႃႈမိူင်းၸမ်တီႈလႅင်းမႃး ၸင်ႇတေပေႃႇမႃး ပေႃႇမႃးယဝ်ႉ ၸင်ႇတေၶိုၼ်းမႃးၼွၼ်း။ မၼ်းမႃးဝူၼ်ႉ ႁဵတ်းၼႆ ၵူႈၶိုၼ်း ၵူႈၶိုၼ်း ပေႃးထိုင်ၶိင်ႇၼၼ်ႉ မၼ်းႁၢႆၵႂႃႇ၊ ပေႃးထိုင်ၶိင်ႇၼၼ်ႉ မၼ်းႁၢႆၵႂႃႇ မၼ်းႁဵတ်းႁိုဝ်။ ဢၵျွင်းဢမ်ႇတၢၼ်ႇ ၵၢင်ၶိုၼ်းၼႆႉ မႄႈယိင်းႁၢႆၼႆႉ ဢၵျွင်းဢမ်ႇတၢၼ်ႇ ဢမ်ႇပေႃးသင်ၶႃႈ။ ပေႃးဢမ်ႇသင်ၶႃႈ ပေႃးၼႆ ၶိုၼ်းၼိုင်ႈမႃး ပေႃးၼႆ မၼ်းႁဵတ်းၵဵင်ႈလပ်းႁေ ဢမ်ႇႁတ်းၼွၼ်း ဢမ်ႇႁတ်းလပ်း ႁဵတ်းၵဵင်ႈလပ်းႁေ ပႂ်ႉတူၺ်းမၼ်း။ မႄႈပိတ်ႉတႃႇလူင်ၼႆႉ ၶဝ်ၶဝ်ၶွၼ်းၶွၼ်း ပုၵ်းမၼ်း ႁဵတ်းၵဵင်ႈတိုၼ်ႇ ႁဵတ်းၵဵင်ႈငိၼ်း။ မႄႈပိတ်ႉတႃႇၵေႃႈဝႃႈ ထၢင်ႇဝႃႈမၼ်းလပ်းယဝ်ႉ လူင်းႁိူၼ်းၵႂႃႇ။ ပေႃးဝႃႈမၼ်းလူင်းႁိူၼ်းၵႂႃႇယဝ်ႉ ပေႃးၼႆၵေႃႈ ဢၢႆႈၵႄႇပေႃႈၵႃႉၼႆႉ ၶိုၼ်းလူင်းၵႂႃႇၸွမ်း ဢမ်ႇၵႆဢမ်ႇၸမ်ၼႆႉ ၸွမ်းၶျွင်း မၼ်းတေၵႂႃႇလႂ် မၼ်းတေၵႂႃႇႁဵတ်းသင် မၼ်းတေၵႂႃႇဢဵၼ်ၽူဝ်ၵူၼ်းဝႃႈႁႃႉ ၸိူင်ႉၼၼ်ၸိူင်ႉၼႆႁႃႉ ဢမ်ႇသင်ၶႃႈ ၸွမ်းၵႂႃႇ။ မႄႈပိတ်ႉတႃႇလူင်ၵေႃႉၼႆႉၼႆၵေႃႈ ဢွၵ်ႇႁိူၼ်းၵႂႃႇ ၶဝ်ႈၵႂႃႇၼႂ်းတီႈဢၼ်ဢမ်ႇမီးႁိူၼ်းၵူၼ်း ၼႂ်းပႃႇယုမ်ႇပႃႇယွမ်ႇလူင်တီႈၼိုင်ႈ တီႈပၼွၵ်ႈပႃႇယုမ်ႇလူင်ၸိူဝ်းၼၼ်ႉ သမ်ႉမီးပၢင်လူင်ဢၼ်ၼိုင်ႈ သေလႄႈ ပေႃးဝႃႈမၼ်းၽႅဝ်ၵႂႃႇၵႃႈၼၼ်ႉယဝ်ႉ ၵႂႃႇလွၼ်ႈၶူဝ်းမၼ်းပဵၼ်မူတ်းမူတ်း ဢၼ်မၼ်းၼုင်ႈၵႂႃႇၸိူဝ်းၼၼ်ႉ လွၼ်ႈ ပေႃးလွၼ်ႈၶူဝ်းမၼ်းယဝ်ႉႁေလႄႈ ပႆၶဝ်ႈၵႂႃႇၼႂ်းပၢင်ၼိုင်ႈၼၼ်ႉ ပေႃးၼႆၵေႃႈ မႃလမ်လူင်တူဝ်ၼိုင်ႈ ဝဵၼ်းဢွၵ်ႇမႃးႁေလႄႈ မႃးၶူပ်းမၼ်း ၶူပ်းၶူပ်းယၢႆးယၢႆးၵၢပ်ႈၵၢပ်ႈ သဵင်ႁွင်ႉသဵင်ႁႆႈ ပေႃးပၢၼ်လူင်ဝႆႉ ဢၢႆႈပေႃႈၵႃႉၵေႃႈ ၵႂႃႇယူႇၸမ်ၵႆ ပႂ်ႉတူၺ်း ဢေႃႈ ပႂ်ႉတူၺ်း ႁဵတ်းၼႆ ဢမ်ႇလိပ်းဢမ်ႇတၢႆ တၢႆႁႃႉၼႆ ဢမ်ႇတၢႆ။ မႃလူင်ၼၼ်ႉၼႆႉ ၶူပ်းၶူပ်းၵၢပ်ႈၵၢပ်ႈ ယၵ်းယၵ်းယၢႆးယၢႆးၵေႃႈ မၼ်းၵေႃႈ ႁွင်ႉႁွင်ႉႁႆႈႁႆႈ ၶၢမ်ႇယူႇၸိူင်ႉၼႆ တေႃႇပေႃးထိုင်မိူင်းၸမ်တီႈလႅင်း။ ပေႃးမိူင်းၸမ်တီႈလႅင်းမႃး ပေႃးၼႆ မႃလမ်ၼၼ်ႉၵေႃႈ ႁၢႆလၢႆၵႂႃႇယဝ်ႉ။ မႄႈပိၵ်ႉတႃႇလူင်ၵေႃႉၼႆႉၵေႃႈ ၼႆႉၵေႃႈ ႁွႆးမႃၶူပ်း မႃၵၢပ်ႈ မႃယၵ်ႉ ဢၼ်လိူတ်ႈဢၼ်သင်ၸိူဝ်းၼၼ်ႉၵေႃႈ ႁၢႆၵႂႃႇႁင်းမၼ်း။ ၶိုၼ်းမႃးၼုင်ႈၶူဝ်းၼုင်ႈလဵင်းၼႆႉ ၶိုၼ်းမႃးႁိူၼ်း။ ၵမ်းၼႆႉ မႃပေႃႈၵႃႉၵေႃႈႁူႉယဝ်ႉ ၵမ်းၼႆႉ ၼႅတ်ႈဢဵၼ်မႃးဢွၼ်တၢင်း ႁဵတ်းၶဵင်ႇမႃးၼွၼ်းပႂ်ႉဢႃႈ မႃးၼွၼ်းပႂ်ႉ။ မၼ်းၵေႃႈၽႅဝ်မႃး မႃးၼွၼ်း။ ႁဵတ်းၼႆယဝ်ႉ ထိုင်တီႈမိူင်းလႅင်းမႃးယဝ်ႉ ၵမ်းၼႆႉ မၼ်းၸင်ႇထၢမ် ၵၢင်ၶမ်ႈၵူႈၶမ်ႈ ၵူႈၶမ်ႈ ႁဝ်းတူၺ်းသူ ပေႃးတဵင်ႈၶိုၼ်းမႃးလုၵ်ႉၵႂႃႇ ပေႃးတဵင်ႈၶိုၼ်းမႃးလုၵ်ႉၵႂႃႇ သူၵႂႃႇလႂ်ၵႂႃႇႁဵတ်းသင် မၼ်းႁဵတ်းၵဵင်ႇႁူႉ။ ဢမ်ႇလၢတ်ႈၵေႃႈဢမ်ႇယဝ်ႉ။ ႁဝ်းၼႆႉ ဢမ်ႇၸႂ်ႈၵူၼ်းၸႅတ်ႈ၊ ႁဝ်းပဵၼ်ဝေႇမႃႇတိၵတိတ်ႉတႃႇ။ မိူၼ်ၼင်ႇသူႁၼ်ယူႇ ပေႃးၵၢင်ဝၼ်းမႃး ႁဝ်းၸမ်ၸီႉၸိၼ်ႇၶျၢမ်းသႃႇၽီ၊ ပေႃးၵၢင်ၶိုၼ်းမႃး ႁဝ်းၶၢမ်ႇဝူတ်ႈဝိပႃႇၵ ဢၼ်ႁဝ်းလႆႈႁဵတ်းဝႆႉ ဝၸီႇၵမ်ႇ ၽိတ်းဝႆႉ မုသႃႇဝႃႇတၵ လႆႈပႅတ်ႉလႅၼ်ၽူဝ်ဝႆႉ။ ဢၼ်ပႅတ်ႉလႅၼ်ၽူဝ်ၼၼ်ႉ ၸင်ႇမႃးလႆႈၶၢမ်ႇၸိူင်ႉၼႆ။ မိူဝ်ႈမၼ်းပဵၼ်ၵူၼ်းၼၼ်ႉ မၼ်းဝႃႈ ၽူဝ်မၼ်းဝႃႈ မႂ်းဢဵၼ်ၼွႆႉဢဵၼ်သင် ၸိူင်ႉၼၼ်ၸိူင်ႉၼႆ ဝႃႈမၼ်း။ ၵမ်းၵႂႃႇဢဵၼ်ၽႂ် ၵမ်းၵႂႃႇလၢတ်ႈတေႃႇၽႂ် ၵမ်းၵႂႃႇႁဵတ်းၵေႃႉၽႂ် ပေႃးၵဝ်ၵႂႃႇဢဵၼ် ႁၢင်ဢဵၼ်ႁွႆးၼႆႉၵႂႃႇ ၵႂၢမ်းတႆးႁဝ်းဝႃႈၼႆၼေႃႈ။ ဢဵၼ်ၽူဝ်ၵေႃႉၼွႆႉ ၵေႃႉလင် ၸိူင်ႉၼၼ်ၸိူင်ႉၼႆ ပေႃးၼႆ ႁႂ်ႈမႃၶူပ်းႁူဝ်ၵဝ်လႃႈ မၼ်းလႆႈၵိၼ်တူဝ်မၼ်း။ ဢမၢၼ်ႇတႄႉၵေႃႈ မၼ်းလႆႈဢဵၼ်တႄႉ မၼ်းလႆႈၽိတ်းတႄႉ မၼ်းသမ်ႉဝႃႈမၼ်းၽိတ်း ပေႃးၼႆ ၼၼ်ႉပဵၼ်မုသႃႇဝႃႇတၵမ်ႇ။ မုသႃႇဝႃႇတၵမ်ႇၼႆႉ လႆႈၵႂႃႇပဵၼ် ဝေႇမႃႇတိၵပိတ်ႉတႃႇ ၽီပိတ်ႉတႃႇ။ ၵုသူဝ်ႇၵေႃႈမီး ဢၵုသူဝ်ႇ ဢပျၢတ်ႈတၢင်းၽိတ်းၵေႃႈလႆႈၶၢမ်ႇ ၵုသူဝ်ႇၵေႃႈလႆႈၸၢတ်ႈ။ ၼႃႈယေႃးၶီႇၶဝ် သင်တီႈၶႂ်ႈၸၢတ်ႈ။ ပေႃးဢမ်ႇၶႂ်ႈၸၢတ်ႈ ပေႃးၼႆ ဢၼ်ႁဝ်းတေလႆႈဝႄႈ ဝၸီႇၵမ်ႇ မုသႃႇဝႃႇတ ပႅတ်ႉလႅၼ်ပိူၼ်ႈၼႆႉ ပႅတ်ႉလႅၼ်ဢီႈသင်ၵေႃႈ ၸၢင်ႈလီ ဢမ်ႇလီ ဢမ်ႇၽိတ်းသိၼ်ၼႃႇ ၸင်ႇဝႃႈၽိတ်းသိၼ်။ မိူၼ်ၼင်ႇႁဝ်းမႃးယူႇၼႂ်းၵၢၼ်တြႃးၼႆႉ ပေႃးၼႆ သိၼ်သီႇလ သိၼ်ထမ်းႁဝ်း မၼ်ႈၵိုမ်းမႃး မၼ်းဢမ်ႇယွၵ်ႇ ဢမ်ႇပွင်ႇ ဢမ်ႇလူႉ ဢမ်ႇလႅဝ် မၼ်းမၼ်ႈၵိုမ်းဝႆႉၼႆ။ ႁဝ်းယူႇၽဝႁဝ်းၼႆႉ ဢမ်ႇၶႃႈလႃႇသင် ၸူဝ်ႈၽဝဢွၼ်ႇၸိူင်ႉၼႆၵူၺ်းၼႆ။ ယႃႇပေႁႂ်ႈသိၼ်ႁဝ်းလူႉ ယႃႇပေႁႂ်ႈသိၼ်ႁဝ်းယွၵ်ႇ ယႃႇပေႁႂ်ႈသိၼ်ႁဝ်းပွင်ႇ။ ပေႃးသိၼ်ႁဝ်းဢမ်ႇယွၵ်ႇ သိၼ်ႁဝ်းဢမ်ႇပွင်ႇ သိၼ်ႁဝ်းဢမ်ႇလူႉ ပေႃးၼႆၸိုင် ၽဝႁဝ်းၼႆႉ ဢမ်ႇတူၵ်းတႅမ်ႇ ဢမ်ႇတူၵ်းတႅမ်ႇ ဢမ်ႇပွင်ႇသင် ၸူဝ်ႈၵႅပ်ႉဢွၼ်ႇၼိုင်ႈၵူၺ်း။ ဢသၢၵ်ႈ 20 30 40 50 60 ႁဝ်းဝႃႈယၢဝ်း မၼ်းယၢဝ်းသင်။ ပေႃးႁဝ်းလႆႈၵႂႃႇၶၢမ်ႇဢပျၢတ်ႈၸိူဝ်းၼၼ်ႉ ဢဝ်ၵမ်ႇၽႃႇမၼ်းဝႃႈ ဢမ်ႇႁိုင်ဢႃႈ။ ဢၼ်ႁဝ်းပျေႃႇလႆႈၵမ်းၼိုင်ႈၵူၺ်း ဢၼ်ႁဝ်းလႆႈၵႂႃႇၶၢမ်ႇၼႂ်းတၢင်းႁိုင်လူင်ၼႆႉ ဢမ်ႇတုၵ်ႉၶ။ ၵွပ်ႈပိူဝ်ႈၸိူင်ႉၼၼ် တေၶႂ်ႈဢဝ်ဢၼ်ၶၢမ်ႇတၢင်းႁိုင်ႁႃႉ။ ႁႃႉ ဢၼ်ႁဝ်းပျေႃႇၵမ်းၼိုင်ႈၵူၺ်း ဢမ်ႇၸႂ်ႈႁိုဝ်။ ဢၼ်ႁဝ်းပျေႃႇၵမ်းၼိုင်ႈၵူၺ်း ဢၼ်ႁဝ်းတေၵႂႃႇတုၵ်ႉၶၼႆႉ ဢဝ်ၵမ်ႇၽႃႇမၼ်းဝႃႈ ပေႃးၼႆ ဢမ်ႇလီၵူဝ်ဢႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ႁဝ်းမႃးႁဵတ်းၵၢၼ်တြႃးၼႆႉ တႃႇဢပျၢတ်ႈၸၼ်ႉၼၼ်ႉ တၢင်းၽိတ်းၸၼ်ႉၼၼ်ႉ ဢၼ်တေၵႄႈလႆႈ တွပ်ႇလႆႈ တႅၼ်းလႆႈၼႆႉ လိူဝ်သေၵၢၼ်ဝိပသ်သၼႃႇၼႆႉ ဢမ်ႇမီး။ ပေႃးႁဵတ်းၵၢၼ်ဝိပသ်သၼႃႇ တဵမ်ထူၼ်ႈ ထိုင်တီႈ ထိုင်တၢၼ်းမၼ်း ပေႃးဢၼ်ၼႆႉၸိုင် ၼီႈဢၼ်လူဝ်ႇၵႂႃႇၶၢမ်ႇၸိူဝ်းၼႆႉ ဢမ်ႇလူဝ်ႇလႆႈၵူဝ်ဢီႈသင်မၼ်း။ ၶတ်းၸႂ်ႁဵတ်းၵၢၼ်ဝိပသ်သၼႃႇ ပေႃးၼႆ မၼ်းပေႇလႆႈမူတ်းမူတ်း။ ၼီႈလူဝ်ႇၵႂႃႇငရၢႆးၵေႃႈ ယႃႇပေၵူဝ်၊ ၼီႈလူဝ်ႇၵႂႃႇပဵၼ်ပိၵ်ႉတႃႇၵေႃႈ ဢမ်ႇလူဝ်ႇၵူဝ်၊ ၼီႈလူဝ်ႇၵႂႃႇပဵၼ်တိရိတ်ႉသၢၼ်ႇၵေႃႈ ဢမ်ႇလူဝ်ႇၵူဝ်၊ လူဝ်ႇႁဵတ်းၵၢၼ်တြႃး။ ပေႃးႁဵတ်းၵၢၼ်တြႃး မၢၼ်ႇမၢၼ်ႇမႅၼ်ႈမႅၼ်ႈ ထိုင်တီႈမၼ်းယဝ်ႉ ပေႃးၼႆတႄႉ ဢၼ်ၼႆႉ ၼီႈဢၼ်လူဝ်ႇၶၢမ်ႇၸိူဝ်းၼၼ်ႉ မၼ်းပေႇလႆႈ မၼ်းပေႇလႆႈ။ ၸင်ႇဝႃႈ ၼီႈသင်ႇသႃႇရႃႇၼႆႉ ပေႃးႁဝ်းဢမ်ႇႁဵတ်းၵၢၼ်တြႃးၼႆႉ တေလႆႈဢဝ်ၶၼ်ႇထႃႇတႅၼ်းၼႆႉ ၼႆႉတူၺ်းၼႃႇ။ ၵႂႃႇပဵၼ်ဝေႇမႃႇတိၵပိတ်ႉတႃႇ မႄႈၽီပိတ်ႉတႃႇ ပေႃးၼႆ ဢမ်ႇလႆႈဢဝ်ၶၼ်ႇထႃႇတႅၼ်းၼႃႇ။ ၵွပ်ႈပိူဝ်ႈယူႇမိူင်းၵူၼ်းၼႆႉ ဢမ်ႇဢဝ်ၺၢၼ်ႇတႅၼ်းၼႃႇ ၼေႃႈ။ ဢမ်ႇဢဝ်ၺၢၼ်ႇတႅၼ်းၼႃႇ ပေႃးၼႆ တၢႆမႃး ဢမ်ႇလႆႈဢဝ်ၶၼ်ႇထႃႇတႅၼ်းၼႃႇ။ တီႈလဵဝ်ၼႆႉ ႁဝ်းယူႇၼႂ်းမိူင်းၵူၼ်းၼႆႉ ႁဵတ်းၵၢၼ်ဝိပသ်သၼႃႇ ပေႃးၼႆ ၼႆႉပဵၼ်ဝိပသ်သၼႃႇ ဢၼ်ဝႃႈၼၼ်ႉ ပဵၼ်တြႃးၺၢၼ်ႇတႅၼ်းၼီႈ။ တြႃးယၢၼ်ႇ လိူဝ်သေဝိပသ်သၼႃႇၺၢၼ်ႇ မႅၼ်ႈၺၢၼ်ႇၼႆႉ ဢၼ်တေတႅၼ်းလႆႈၼီႈသင်ႇသႃႇရႃႇၼႆႉ ဢမ်ႇမီးသင်ဢေႃႈ။ ၸင်ႇဝႃႈ ႁဝ်းထူပ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ႁဝ်းပေႃးတႅၼ်းပေႇလႆႈၼီႈသင်ႇသႃႇရႃႇၸၢတ်ႈၼႆႉၵမ်းလဵဝ်ၼႆႉ လူဝ်ႇၶတ်းၸႂ်ဢႃႈ၊ လူဝ်ႇၶတ်းၸႂ် လူဝ်ႇၶတ်းၸႂ်။ ႁဝ်းပျေႃႇၵေႃႈ ယိင်ႈၵမ်းဝႆႉ ၸူဝ်ႈၵႅပ်ႉၼိုင်ႈၵူၺ်း 20 30 ပီ ဢမ်ႇၶႃႈလႃႈသင်။ ဢၼ်ႁဝ်းတေလႆႈၵႂႃႇၶၢမ်ႇၼႆႉ ၵမ်ႇၽႃႇမၼ်းဝႃႈၼႆ ဢမ်ႇလီၵူဝ်ဢႃႈ။ ၵွပ်ႈပိူဝ်ႈၸိူင်ႉၼႆ ယႃႇပေႁႂ်ႈလႆႈၵႂႃႇၶၢမ်ႇၼႆ တေႃႈလဵဝ်ၼႆႉ ႁဝ်းလူဝ်ႇလႆႈႁဵတ်းသင် ပေႃးၼႆ ဢေႃႈ တြႃးၺၢၼ်ႇတႅၼ်းၼီႈၼႆႉ ႁဝ်းၺႃးယဝ်ႉ ထူပ်းယဝ်ႉ ႁူႉယဝ်ႉ ႁၼ်ယဝ်ႉ ႁဝ်းသမ်ႉဢဝ်ၺၢၼ်ႇတႅၼ်းၼီႈ ပေႃးၼႆၸိုင် ဝၼ်းၼိုင်ႈမႃး ပေႃးထိုင်ဝၼ်းတၢႆမႃး ပေႃးၼႆ တေလႆႈဢဝ်ၶၼ်ႇထႃႇတႅၼ်းၼီႈ ပေႃးၼႆ တၢင်ႇၸႅင်ႈဢႃႈ။ ပွင်ႇၸႂ်တၢၼ်ႇၼႆႉ တင်းတီႈဝႃႈ ဢဝ်ၶၼ်ႇထႃႇတႅၼ်းၼီႈယူႇ ပေႃးၼႆ မိူင်းမႂ်ႇဢႃႈ။ တေၶႂ်ႈႁဵတ်းၵူၼ်းမိူင်းမႂ်ႇဢႃႈ၊ တေၶႂ်ႈႁဵတ်းၵူၼ်းလၵ်းလႅမ်ဢႃႈ။ ႁႂ်ႈပေႃးလၵ်းလႅမ်ၸွမ်း ၽဝႁဝ်း၊ ႁႂ်ႈပေႃးလၵ်းလႅမ်ၸွမ်း ဢၼ်ႁဝ်းလႆႈထူပ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ။ တြႃးၼႆႉ မၼ်းပဵၼ်တြႃးဢဝ်ၺၢၼ်ႇတႅၼ်းၼီႈၼႆႉ ႁႂ်ႈပွင်ႇၸႂ်ႁင်းၽႂ်ႁင်းမၼ်းၼႆႉလႄႈ ၶတ်းၶၢၼ်ႇၵျၢင်ႉၵမ်ၵႂႃႇ ႁႂ်ႈလႆႈႁင်းၽႂ်ႁင်းမၼ်းသေၵမ်းလႄႈ။ ၼႂ်းၸၵ်ႉၵဝလႃႇ ဢၼၼ်ႇတၸၵ်ႉၵဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျႃး သီႇလမျႃး ၽႃႇဝၼႃႇမျႃး ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽၢင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈသိုဝ်ႈသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ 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 တူၼ်ထမ်းၸဝ်ႈၶူးဝႃး ၼႂ်းတမ်ႇတြႃးသၢမ်ယိူင်ႈ ၵူဝ်လႆႈပိူင်ႈၽိတ်းၵႂႃႇ ဢထမ်ႇမႃႇသၢမ်ယိူင်ႈ ၶိူင်ႈၼႂ်းႁႂ်ႈမူတ်းသၢင်ႇ တူဝ်ၶႃႈၸင်ႇၵွၼ်းၽၢၼ်ႇၵူဝ်ဝႆႈ ႁႂ်ႈလႆႈၵူၼ်းသၢင်ႈၽၢၼ်ႇ ဝူၼ်ႉၼႃႇၵႂၢမ်းယေႃး ယွၼ်းၵၼ်ၵေႃႈဝႆႈတီႈၶႃႈဢေႃႈ။ သဗ္ဗီတိယော ဝိဝတ်ႉသန္တု သမဂ္ဂရောဂေါ ဝိနဿန္တု မႃႇတေ ဘဝန္တန္တရာယ သုၶီ တီႇၶႃႇယုၵော ဘဝ အဘိဝတနသီလိဿ နိစ္စံ ဝုဍ္ဎာပစာယိနော ဇတ္တႃရော ဓမ္မာ ဝဋ္ဌန္တိ အာယု ဝဏ္ဏော သုခံ ဗလံ။ သႃႇထု သႃႇထု သႃႇထု။ ပၼ်ၶဝ်ၵႂႃႇလႄႈ။